မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈဢေႃႈ။ ပီႈၼွင်ႉၶႃႈ ၼႂ်းပီ 2022 ၼႆႉ ငဝ်းလၢႆးၸၼ်ႉၸွမ်တူင်ႇၵူၼ်းတႆး ပဵၼ်ဝႆႉၸိူင်ႉႁိုဝ်၊ ၵေႃႇတႆးတူင်ႉၼိုင်ႁဵတ်းသၢင်ႈသင်ဝႆႉယူႇ၊ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ်၊ ပၢႆးပိင်ႇၺႃႇဢၼ်ဝႃႈၼႆႉ လမ်ႇလွင်ႈတွၼ်ႈတႃႇၶိူဝ်းၵူၼ်းၸိူင်ႉႁိုဝ်၊ ပေႃးဝႃႈၵူၼ်းမိူင်းတႆး ဢမ်ႇသူၼ်ၸႂ် ဢမ်ႇသႂ်ႇၸႂ်ပၢႆးပိင်ႇၺႃႇ ပေႃးၼႆၸိုင် တေၸၢင်ႈတုမ်ႉတိူဝ်ႉမိူဝ်းၼႃႈၸိူဝ်ႉၸၢတ်ႈၸိူင်ႉႁိုဝ် ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈတေမႃးႁူပ်ႉထူပ်းတွင်ႈထၢမ် ၼၢင်းႁဵဝ်းသႅင် ၽူႈၸတ်းၵၢၼ်ၸၼ်ႉၸွမ်တူင်ႇၵူၼ်းတႆးၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးတွင်ႈထၢမ်ၶႃႈၼေႃႈ လွင်ႈၸၼ်ႉၸွမ်တူင်ႇၵူၼ်းတႆး လွင်ႈၼႃႈၵၢၼ်ၵေႃႇတႆး ၸိူင်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ငဝ်းလၢႆးၸၼ်ႉၸွမ်တူင်ႇၵူၼ်းတႆးႁဝ်းၶႃႈ ပဵၼ်ဝႆႉၸိူင်ႉႁိုဝ်ၽွင်ႈၶႃႈ။ ဢေႃႈၶႃႈ ၸၼ်ႉၸွမ်တူင်ႇၵူၼ်းတႆးၼႆႉ တင်ႈတႄႇၶူဝ်ႇဝိတ်ႉၽႄႈလိူင်မႃးၼႆႉ ႁဝ်းၶႃႈၵေႃႈ လွၵ်ႉတၢဝ်းႁႄ သိုပ်ႇသွၼ်မႃး တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ လႆႈဝႃႈ ၶၢဝ်းတၢင်းပူၼ်ႉမႃးယဝ်ႉ 2 ပီပၢႆၼၼ်ႉၶႃႈၼေႃႈ။ ၵေႃႈလႆႈဝႃႈ သိုပ်ႇသွၼ်ယူႇၼႂ်းငဝ်းလၢႆး တီႈဢၼ်လွၵ်ႉတၢဝ်းသေ သွၼ်မႃးတေႃႇထိုင်ဝၼ်းမိူဝ်ႈၼႆႉၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ ပေႃးထၢမ်ဝႃႈ ၶူဝ်ႇဝိတ်ႉၼႆႉ မီးလွင်ႈတုမ်ႉယွၼ်ႈသင် တေႃႇၸၼ်ႉၸွမ်တူင်ႇၵူၼ်းတႆးႁႃႉၼႆတႄႉၵေႃႈ ယႂ်ႇယႂ်ႇလူင်လူင်တႄႉၵေႃႈ ဢမ်ႇမီးလွင်ႈတုမ်ႉတိူဝ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈၵေႃႈ တိုၼ်း တီႈႁဝ်းၶႃႈသွၼ်ယူႇၼႆႉ မၼ်းတိုၼ်းပဵၼ် boarding school ၶႃႈၼႃႇၼေႃႈ၊ boarding campus မၼ်းၼၼ်ႉလႄႈၼႆႉ မေႃသွၼ်ၵေႃႈလီ လုၵ်ႈႁဵၼ်းၵေႃႈလီ ႁဝ်းၶႃႈယူႇၵိၼ်တီႈလဵဝ်ၵၼ်ႁႄ သွၼ်တီႈလဵဝ်ၵၼ်လႄႈၼႆႉ ႁဝ်းၶႃႈၸူး လႆႈမႆႈၸႂ်လွင်ႈတီႈဢၼ်ဝႃႈ လူဝ်ႇလႆႈႁၢင်ႇၵႆၵၼ် တင်းၵူၼ်းတင်းၼွၵ်ႈၶႃႈၼႃႇၼေႃႈ။ ၼႂ်းငဝ်းလၢႆးဢၼ်ၼႆႉ ၸူးပဵၼ်ၽွၼ်းလီတွၼ်ႈတႃႇႁဝ်းၶႃႈ ႁႄၵေႃႈ ႁဵတ်းႁႂ်ႈႁဝ်းၶႃႈယူႇသွၼ်လႆႈ ၼႂ်းၶၢဝ်းၶူဝ်ႇဝိတ်ႉမႃးလႆႈ တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈလဵဝ် လုၵ်ႈႁဵၼ်းမီးၵႃႈႁိုဝ်ၶႃႈၼေႃႈ ၸွင်ႇဢိင်ၼိူဝ်ၶူဝ်ႇဝိတ်ႉႁႄ လုၵ်ႈႁဵၼ်းၸွင်ႇယွမ်းၶႃႈ။ ဢိင်ၼိူဝ်ၶူဝ်ႇဝိတ်ႉႁႄတႄႉၵေႃႈ မိူဝ်ႈပူၼ်ႉမႃး 2 ပီပူၼ်ႉၶႃႈၼေႃႈ 2021 ၼႆႉ လုၵ်ႈႁဵၼ်းတိုၼ်းၼမ်ၵွၼ်ႇၶႃႈဢေႃႈ။ ၼႆႉယွၼ်ႉ တေပဵၼ်ယွၼ်ႉၵၢၼ်သိမ်းဢႃႇၼႃႇၵေႃႈ တေပႃးၶႃႈၼေႃႈ ယွၼ်ႉပိူဝ်ႈႁူင်းႁဵၼ်းလူင်ပွင်ၸိုင်ႈမၢၼ်ႈၵေႃႈ ဢိုတ်းၵႂႃႇယဝ်ႉလႄႈၼႆ လုၵ်ႈႁဵၼ်းတႆးႁဝ်းၶႃႈ မၼ်းမီးတီႈႁဵၼ်း ၸၢင်ႈၵႂႃႇႁဵၼ်းတၢင်းလႂ်လႄႈၼႆ တီႈႁဝ်းၶႃႈၼႆႉ ၸူးတေပဵၼ်တၢင်းလိူၵ်ႈတွၼ်ႈတႃႇလုၵ်ႈႁဵၼ်းတႆးမႃး ယွၼ်ႉၼၼ်လႄႈ လုၵ်ႈႁဵၼ်းၸိူဝ်းၶႂ်ႈမႃးၼႆႉ မၼ်းၼမ်ႁႅင်းတႄႉတႄႉဝႃႈဝႃႈၶႃႈ။ ၵူၺ်းၵႃႈ ဢိင်ၼိူဝ်တီႈယူႇတီႈသဝ်းလႄႈသင် လွင်ႈတူဝ်တၼ်းၽၢႆႇႁဝ်းၶႃႈသမ်ႉ မၼ်းႁပ်ႉလႆႈၼမ်ႁႅင်းဢႃးလႃးလႄႈ ၸူးၵႃႈလႆႈႁပ်ႉမွၵ်ႈဢၼ်ႁဝ်းၶႃႈပေႉလႆႈၵူၺ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼၼ် ၼႂ်းပီ 2021 ၼႆႉၼႆႉ ႁဝ်းၶႃႈမီးလုၵ်ႈႁဵၼ်း 300 ပၢႆၸိူဝ်းၼႆႉၶႃႈ တီႈၸၼ်ႉၸွမ်တူင်ႇၵူၼ်းတႆးၼႆႉ ပေႃးဢဝ်ပိူင်ယူႇပိူင်ၵိၼ်ႁဝ်းၶႃႈဝႃႈၼႆၼႆႉ မိူဝ်ႈတႄႇမိူဝ်ႈလႂ်တေႃႇမႃးလႂ်ၵေႃႈ ႁဝ်းၶႃႈတိုၼ်းယိူင်းဝႃႈ ၼမ်သုတ်းၼႆႉ 180 ဝႆႉၶႃႈၼႃႇၼေႃႈ တီႈၸၼ်ႉၸွမ်တူင်ႇၵူၼ်းတႆးၼႆႉ။ ၵူၺ်းၵႃႈ ငဝ်းလၢႆးပီႈၼွင်ႉတႆးႁဝ်းၶႃႈၵေႃႈ ၶႂ်ႈပၢႆႈၽေး ယွၼ်ႉပိူဝ်ႈၼႂ်းဝဵင်း ၼႂ်းဝၢၼ်ႈၼႂ်းဝဵင်းၸဝ်ႈၵဝ်ႇ ၶႂ်ႈပၢႆႈၽေးၵေႃႈပႃး ၶႂ်ႈႁဵၼ်းပိင်ႇၺႃႇၵေႃႈပႃးႁႄၼႆ မၼ်းပဵၼ်ၶေႃႈတုၵ်းယွၼ်းမႃးလၢႆလၢႆၽၢႆႇလႄႈ ႁဝ်းၶႃႈၵေႃႈ ၵႃႈလႆႈႁပ်ႉၸိူင်ႉၼင်ႇၼၼ်။ ယွၼ်ႉၼၼ်လႄႈ လုၵ်ႉတီႈဢၼ်ႁဝ်းၶႃႈမုင်ႈမွင်းဝႃႈ တေႁပ်ႉလုၵ်ႈႁဵၼ်း 180 ၵူၺ်းၼႆၼၼ်ႉ ၸူးလႆႈပဵၼ်ၵႂႃႇ 300 ပၢႆၸိူင်ႉၼႆၶႃႈဢေႃႈ ပီ 2021 ၼႆႉၶႃႈၼႃႇ။ ဢေႃႈ ၶႃႈ ဢၼ်ႁဵၼ်းယဝ်ႉၵႂႃႇၶႃႈလူး မီးမွၵ်ႈၵႃႈႁိုဝ်ၶႃႈ တင်ႈတႄႇဢဝ်ပိုတ်ႇၸၼ်ႉၸွမ်မႃးၼႆႉဢေႃႈ။ ဢေႃႈ ဢၼ်ဝႃႈႁပ်ႉၶူးယဝ်ႉတႄႉၵေႃႈ တေမီးယူႇသွင်သုပ်ႉၶႃႈၼႃႇၼေႃႈ။ သုပ်ႉထီႉၼိုင်ႈၼႆႉ ႁပ်ႉၶူးၵႂႃႇၼႂ်းပီ 2021 မိူဝ်ႈပူၼ်ႉမႃးၼႆႉႁႄ ယဝ်ႉၵေႃႈ ၼႂ်းပီ 2022 ၼႆႉၵေႃႈ တေယဝ်ႉထႅင်ႈႁႄၼၼ်ႉၶႃႈၼႃႇၼေႃႈ။ မီးသွင်သုပ်ႉယဝ်ႉ ၶဝ်ႁပ်ႉၶူးၵႂႃႇ။ ၵူၺ်းၵႃႈ ႁဝ်းၶႃႈၵေႃႈ ပႆႇလႆႈၸတ်းပၢင်ႁပ်ႉၶူးၶႃႈၼေႃႈ။ ၼႆၵေႃႈ ဢၼ်သွင်သုပ်ႉၼႆႉ မီး 70 ပၢႆၶႃႈ ဢဝ်ဢၼ်ႁပ်ႉၶူးၵႂႃႇၼႆႉ ယဝ်ႉၵေႃႈ 70 ပၢႆၼႆႉၼႆႉ ပေႃးဢဝ်ပိူင်ႁဝ်းၶႃႈဝႃႈၼႆႉ ႁဝ်းၶႃႈလူဝ်ႇလႆႈသူင်ႇၵႂႃႇႁဵၼ်းတေႃႇတီႈၵဵင်းႁၢႆးၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၶၢဝ်းၶူဝ်ႇဝိတ်ႉလႄႈ ႁဝ်းၶႃႈၵေႃႈ ဢမ်ႇၸၢင်ႈလႆႈႁူပ်ႉၵၼ်ၵေႃႈပႃးႁႄ လၢႆလၢႆလွင်ႈႁႄၼႆႉ ႁဝ်းၶႃႈၸူးလႆႈၸိူင်ႉထိုင် ၼႂ်းၵၢၼ်သူင်ႇလုၵ်ႈႁဵၼ်းႁဝ်းၶႃႈ သိုပ်ႇႁဵၼ်းတေႃႇတီႈမိူင်းထႆးၶႃႈ။ ၵူၺ်းၵႃႈတႄႉၵေႃႈ ပီ 2022 လိူၼ်ၸုၼ်ႇၼႆႉ ဢၼ်တေမႃးၼႃႈၼႆႉ ႁဝ်းၶႃႈတေတႄႇသူင်ႇလုၵ်ႈႁဵၼ်း ၸိူဝ်းဢၼ်ႁပ်ႉၶူးတီႈၼႆႈၵႂႃႇ သိုပ်ႇႁဵၼ်းတေႃႇတီႈၸၼ်ႉၸွမ် ရၢတ်ႉၸၽၢတ်ႉၵဵင်းႁၢႆးၼႆႉၼႆၶႃႈဢေႃႈ။ ဢေႃႈၶႃႈ ဢၼ်မႃးႁဵၼ်းယဝ်ႉႁႄၵေႃႈ ပွၵ်ႈမိူဝ်းႁဵတ်းၵၢၼ် မိူၼ်ၸိူင်ႉၼင်ႇဝႃႈ မိူဝ်းၸွႆႈၵၢၼ်တူင်ႇဝူင်းၵူၼ်း တႃႇၵူၼ်းၼမ်ၼႆႉ ဢၼ်ယူႇတီႈၸၼ်ႉၸွမ်တူင်ႇၵူၼ်းတႆးသေ ဢၼ်ႁၢၼ်ႉၸႂ် ဢၼ်လႆႈႁၼ်ၶဝ် ဝၢႆးသေႁဵၼ်းယဝ်ႉ မိူဝ်းႁဵတ်းသၢင်ႈ မီးၸိူင်ႉႁိုဝ်ၽွင်ႈၶႃႈ။ ဢၼ်ၶဝ် မိူဝ်ႈၶဝ်ပႆႇႁပ်ႉၶူးၶႃႈၼေႃႈ၊ မိူဝ်ႈၶဝ်ထိုင်ပီ 3 သႅမ်ႇ 2 ၼႆၼၼ်ႉ ပီ 3 ပွင်ႁဵၼ်း 2 ၶႃႈၼေႃႈ၊ လုၵ်ႈႁဵၼ်းၵူႈၵေႃႉ မၼ်းတိုၼ်းမီးပုၼ်ႈၽွၼ်းဝႃႈ တေလႆႈမိူဝ်းၸွႆႈၼႂ်းတူင်ႇၵူၼ်း တီႈဢေႇသုတ်းမၼ်း 300 ၸူဝ်ႈမူင်းၼႆၶႃႈၼႃႇ။ လႄႈ လုၵ်ႈႁဵၼ်းႁဝ်းၶႃႈၵေႃႈ ၵမ်ႈၼမ်လႆႈဢွၼ်ၵၼ်မိူဝ်းယူႇၸွမ်း ဝၢၼ်ႈၽႂ်ဝၢၼ်ႈမၼ်း ဝဵင်းၽႂ်ဝဵင်းမၼ်းႁႄ ႁဵတ်းပဵၼ်မေႃသွၼ်ၼႆႉ ၵမ်ႈပႃႈၼမ်ၶႃႈ။ လႄႈ ၵမ်ႈၽွင်ႈၵေႃႈ ၵႂႃႇယူႇၸွမ်းၸုမ်းၶႃႈၼႃႇၼေႃႈ၊ မိူၼ်ၼင်ႇၸုမ်းသိုဝ်ႇၶၢဝ်ႇလႄႈသင်ၶႃႈၼႃႇ၊ ၵမ်ႈၽွင်ႈၵေႃႈ ၵႂႃႇယူႇၸွမ်းၸုမ်းပႃႇတီႇၵၢၼ်မိူင်းလႄႈသင်ၼႆ ၸိူဝ်းၼႆႉ။ မၢင်ၸိူဝ်းၵေႃႈ ၶိုၼ်းမိူဝ်းယူႇၶိုၼ်းတီႈၸုမ်းၸဝ်ႈၵဝ်ႇၶႃႈၼေႃႈ၊ မၢင်ၸိူဝ်းမၼ်းလုၵ်ႉတီႈၸုမ်းၽႂ်ၸုမ်းမၼ်းႁႄမႃးယူႇၼၼ်ႉ။ ၶႃႈ လႄႈ လိၵ်ႈထႆးတႄႉၵေႃႈ ယွၼ်ႉမိူဝ်ႈဝႃႈ ႁဝ်းၶႃႈလူဝ်ႇလႆႈၵႂႃႇသိုပ်ႇႁဵၼ်းတေႃႇမိူင်းထႆးလႄႈၼႆႉ ပဵၼ်သိုဝ်ႇပိုၼ်ႉပၼ်ဢိတ်းဢွတ်းတႄႉၵေႃႈ မီးယူႇၼၼ်ႉၶႃႈၼႃႇၼေႃႈ။ ႁႂ်ႈပေႃးဝႃႈ လမ်ႇလွင်ႈႁႅင်းႁႅင်း ၵူႈတီႈၵူႈလႅၼ် ႁႂ်ႈပေႃးလႆႈၸႂ်ႉၵႂၢမ်းထႆး လိၵ်ႈထႆးၵႂႃႇတႄႉၵေႃႈ မီးၶႃႈၵႃႈ ၵူၺ်းၵႃႈ သိုဝ်ႇပိုၼ်ႉပၼ်ယူႇဢိတ်းဢိတ်းၼႆၶႃႈ။ ဢေႃႈၶႃႈ ဢၼ် ယဝ်ႉၵေႃႈ မီးပီႈၼွင်ႉႁဝ်းၶႃႈၶႃႈၼေႃႈ ၵေႃႈၶႂ်ႈထၢမ်တီႈ ၼႂ်းၸၼ်ႉၸွမ်ၼႆႉ ၵၢၼ်ႁဵၼ်းၼႆႉ မိူၼ်ၸိူင်ႉၼင်ႇ မိူဝ်းၼႃႈမႃး သင်ၸိူဝ်းၼႆႉၶႃႈ ၸွင်ႇမၼ်းတေၸၢင်ႈမီးမႃး လၢႆလၢႆၸၼ်ႉ မိူၼ်ၼင်ႇ BA MA PhD ၼႂ်းၸၼ်ႉၸွမ်တႆးႁဝ်း ႁဵတ်းၼႆၶႃႈ ဢၼ်ၼႆႉ မီးၽႅၼ်ဝႆႉၸိူင်ႉႁိုဝ်ၶႃႈၼေႃႈ။ ဢေႃႈ ႁဝ်းၶႃႈႁၼ်ဝႃႈ ငဝ်းလၢႆးယၢမ်းလဵဝ်တႄႉၼႆႉ ဢၼ်ပီႈၼွင်ႉတႆးႁဝ်းၶႃႈ လူဝ်ႇသေပိူၼ်ႈသုတ်းၼႆႉ မၼ်းပဵၼ်ဝႃႈ လူဝ်ႇႁႂ်ႈလႆႈယဝ်ႉႁူင်းႁဵၼ်းၼၼ်ႉၶႃႈၼေႃႈ။ ဢေႃႈ တူၺ်းယွၼ်ႉမိူဝ်ႈဝႃႈ ႁူင်းႁဵၼ်းမၢၼ်ႈ ဢမ်ႇပိုတ်ႇၶိုၼ်းယဝ်ႉလႄႈသင်ၼႆႉ ပိုတ်ႇၶိုၼ်းၵေႃႈ မၼ်းလႆႈသွၼ်လီလီလႄႈသင် ၸိူင်ႉၼႆၶႃႈၼႃႇၼေႃႈ။ လုၵ်ႈႁဵၼ်းႁဝ်းၶႃႈ တေႃႈလဵဝ်ၼႆႉ မၼ်းၶၢတ်ႇတိုဝ်ႉတၢင်း ဢၼ်ဝႃႈတေ လူဝ်ႇလႆႈယဝ်ႉႁူင်းႁဵၼ်းၸၼ်ႉသုင်ၼၼ်ႉၶႃႈၼႃႇ။ မၼ်းမီးငဝ်းလၢႆးတီႈဢၼ်တေယဝ်ႉလႆႈမၼ်း ယဝ်ႉၵေႃႈ တေမီးလမ်းၵတ်ႉၼႆ ၸိူင်ႉၼႆၼႆႉ မၼ်းတေပဵၼ်ၶေႃႈထၢမ်ယႂ်ႇလူင်မႃးၶႃႈၼေႃႈ။ ယွၼ်ႉႁဝ်းၶႃႈဝႃႈ တေႃႈလဵဝ် ငဝ်းလၢႆးဢၼ်တေႃႈလဵဝ်ၼႆႉ ဢၼ်လူဝ်ႇႁႅင်းႁႅင်းၼႆႉ ႁဵတ်းႁႂ်ႈၶဝ်ယဝ်ႉၸၼ်ႉသုင်ၼၼ်ႉၶႃႈ ႁၢႆးသၶူး။ ၶႃႈ။ ႁဵတ်းႁႂ်ႈလုၵ်ႈႁဵၼ်းတႆးႁဝ်းၶႃႈ ယဝ်ႉႁၢႆးသၶူးၼႆႉ ပဵၼ်ငဝ်းလၢႆးဢၼ်လမ်ႇလွင်ႈသေပိူၼ်ႈ။ PhD ၼၼ်ႉ တိုၵ်ႉၵႆၵႂႃႇႁႅင်း တွၼ်ႈတႃႇတၢင်းလူဝ်ႇႁဝ်းၶႃႈ။ မၼ်းလူဝ်ႇၵေႃႈ လူဝ်ႇႁႅင်းႁႅင်းၶႃႈၼေႃႈ။ ႁဝ်းၶႃႈႁၼ်ဝႃႈ တေႃႈလဵဝ်ၼႆႉ တေႁဵတ်းႁိုဝ်ႁႂ်ႈလုၵ်ႈတႆးၸိူဝ်းၼႆႉ လႆႈႁပ်ႉ လႆႈယဝ်ႉၸၼ်ႉသုင်ၼၼ်ႉၶႃႈ လႆႈယူႇႁူင်းႁဵၼ်းႁႄ မီးပၢႆးပိၺ်ႇၺႃႇ ဢၼ်ႁွင်ႉဝႃႈပဵၼ် ႁၢႆးသၶူး ၶႃႈၼေႃႈ ဢထႅတ်ႉတၢၼ်းပိၺ်ႇၺႃႇယေးၼႆႉ လူဝ်ႇႁႂ်ႈၶဝ်ယဝ်ႉဢၼ်ၼႆႉဢၼ်တၢင်းၶဝ် တေႁဵတ်းႁိုဝ်ႁႂ်ႈယဝ်ႉၼႆၼႆႉ ဢၼ်ၼႆႉၶဝ်တင်းၶဝ်ဝႃႈ ႁဝ်းၶႃႈယင်းဝႃႈ ၵေႃႈတႆးၸုမ်းလဵဝ်ၵၼ်ၼႆႉ ႁဝ်းၶႃႈတင်းပေႉလႆႈၶႃႈ။ မိူင်းတႆးၼႆႉ မၼ်းမီး လုၵ်ႈႁဵၼ်းတႆးၵေႃႈ ၼမ်လၢႆၼႃႇၶႃႈလူးၼေႃႈ။ ဢေႃႈ လႄႈႁဝ်းၶႃႈ ၶႂ်ႈယင်းပႆတိုၵ်းသူၼ်းဝႃႈ ၸိူဝ်းဢၼ်ယူႇၼႂ်းပွၵ်ႉၼႂ်းယွမ်ၼႂ်းဝဵင်းၸိူဝ်းၼႆႉၼႆႉ ႁဝ်းတေႁဵတ်းႁိုဝ်ႁႄႉ ႁဝ်းၵေႃႈႁႂ်ႈထႅမ်လႆႈပၢႆးပိၺ်ႇၺႃႇတွၼ်ႈၼႆႉၼႆႉၶႃႈ ႁၢႆးသၶူးၶႃႈၼေႃႈ။ ၶႃႈ။ ပၢႆးပိၺ်ႇၺႃႇၸၼ်ႉသုင်ၼႆႉၶႃႈၼႆႉ ထႅတ်ႉတၢၼ်းပိၺ်ႇၺႃႇယေးၼႆႉ လူဝ်ႇလႆႈႁူမ်ႈၵၼ် ဝူၼ်ႉတွၼ်ႈၼႆႉၼႆႉၶႃႈ။ တွၼ်ႈဝႃႈ MA ဝႃႈ PhD ဝႃႈ ပေႃးမီးၵေႃႈ တိူဝ်းလိုဝ်ႈယူႇသေတႃႉ ၵႄႈငဝ်းလၢႆးယၢမ်းလဵဝ်တႄႉ ၶႃႈႁၼ်ဝႃႈ လုၵ်ႈႁဵၼ်းတႆးၶႃႈ လုၵ်ႈႁဵၼ်းတႆးႁဝ်းၼႆႉ လူဝ်ႇလႆႈ ႁႂ်ႈမၼ်းယဝ်ႉ ႁၢႆးသၶူးၼႆႉ တိူဝ်းလမ်ႇလွင်ႈၼႆႉၶႃႈ။ ၶႃႈ မိူဝ်ႈလဵဝ်ၶႃႈ ဢဝ်တီႈၸၼ်ႉၸွမ်တူင်ႇၵူၼ်းတႆးၼႆႉ လိူဝ်သေၵူၼ်းၼုမ်ႇတႆးယဝ်ႉၶႃႈ မိူၼ်ၸိူင်ႉၼင်ႇ ၸၢဝ်းၶိူဝ်းၸိူဝ်းၼႆႉၶႃႈ လူဝ်ႇၸွင်ႇမီးၼေႃႈၶႃႈ ဢၼ်မႃးၶိုၼ်ႈႁဵၼ်းၼေႃႈ။ မီးၶႃႈ ႁဝ်းၶႃႈလႆႈဝႃႈယူႇ ပေႃးဝႃႈပွင်ႇၸႂ်ၵႂၢမ်းတႆးတႄႉ ၽႂ်ၵေႃႈမႃးႁဵၼ်းလႆႈယူႇၼႆ ၵေႃႈတေမီးယူႇၵမ်ႈၽွင်ႈ မိူၼ်ၸိူင်ႉဝႃႈ ဢၼ်လုၵ်ႉၶိုင်ႈၶႃႈၼေႃႈ ဢၼ်ၸပ်းၵၼ် ၶႃႈ မိူဝ်ႈၼၼ်ႉလႄႈ မိူဝ်ႈၼၼ်ႉ မႃးႁဵၼ်းတႄႉၵေႃႈမီးယူႇ ၵႄႈႁႂ်ႈပေႃးဝႃႈပဵၼ်ၶိူဝ်းတၢင်ႇဢၼ်လုမ်းလုမ်းႁႄမႃးႁဵၼ်းတႄႉၵေႃႈ မၼ်းမီးၶႃႈ။ ဢေႃႈ မီးၶႃႈၼေႃႈ ဢၼ်ယူႇတီႈၸၼ်ႉၸွမ်တူင်ႇၵူၼ်းတႆးတႄႉၵေႃႈ လႆႈမၵ်းမၼ်ႈၶႃႈၼေႃႈ ဝႃႈတေလႆႈပဵၼ်ၸၢဝ်းၶိူဝ်းသင်ၼႆၼၼ်ႉၼေႃႈ။ ဢေႃႈ ဢေႃႈ ၶႃႈ လႆႈမၵ်းၶႃႈ ဝႃႈပေႃးဝႃႈပွင်ႇၵႂၢမ်းတႆးတႄႉ ၽႂ်ၵေႃႈမႃးၶိုၼ်ႈလႆႈယူႇၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၵၢၼ်ႁဝ်းတေၵပ်းသိုပ်ႇၵပ်းသၢၼ်ဢုပ်ႇၵူဝ်းၵၼ်ၼႆႉ မၼ်းတေပဵၼ်ၵႂၢမ်းတႆးလႄႈဢိင်းၵလဵတ်ႈ သွင်မဵဝ်းပဵၼ်ပိူင်လူင်လႄႈၼႆႉ ၽႂ်လႆႈပွင်ႇသွင်ဢၼ်ၼႆႉၵေႃႈ မႃးၶိုၼ်ႈလႆႈယူႇၼႆၶႃႈ ဝႃႈၸိူင်ႉၼၼ်ၶႃႈ။ ဢေႃႈၶႃႈ ဢေႃႈၶႃႈ ယိူင်းမၢႆ ဢမ်ႇၼၼ် ယိူင်းဢၢၼ်းဢၼ်သုင်သုတ်းၶွင်ၸၼ်ႉၸွမ် မီးၸိူင်ႉႁိုဝ်ၼႆၶႃႈ ပဵၼ်ဢီႈသင်ၼႆၶႃႈ ႁႅင်းၶေႃႈ။ ဢေႃႈ ယိူင်းဢၢၼ်းၸၼ်ႉၸွမ်တူင်ႇၵူၼ်းတႆးတႄႉ တိုၼ်းဝႃႈတႃႇတေႁဵတ်းႁႂ်ႈသဵၼ်ႈတၢင်းပၢႆးပိၺ်ႇၺႃႇၸိူဝ်ႉၶိူဝ်းတႆးၼႆႉ မၼ်းပဵၼ်လႆႈလီငၢမ်းလႄႈ ဢွင်ႇလႆႈလီငၢမ်းၼၼ်ႉၶႃႈၼေႃႈ။ ပွင်ႇၶႂ်ႈဝႃႈတႄႉ ဢမ်ႇၶႂ်ႈ တွၼ်ႈတႃႇၵၢၼ်ၸိူဝ်ႉၶိူဝ်းတႆးႁဝ်းၶႃႈ တေယိုၼ်းယၢဝ်းၵႂႃႇမိူဝ်းၼႃႈၼၼ်ႉၼႆႉ ႁဝ်းၶႃႈတေၸႂ်ယႂ်ႇ ပၢႆးပိၺ်ႇၺႃႇလူင်ပွင်ၸိုင်ႈၼႆႉ မၼ်းပဵၼ်လႆႈယၢပ်ႇႁႅင်းၼႃႇ လႄႈႁဝ်းၶႃႈလူဝ်ႇလႆႈၵေႃႇတင်ႈပၢႆးပိၺ်ႇၺႃႇႁင်းၶေႃ ၼင်ႇႁိုဝ်တေတိူဝ်းၽိူမ်ႉလႆႈလွင်ႈၵၢၼ်ၸိူဝ်ႉၶိူဝ်း လႄႈသင်လႄႈၵေႃႈ တၢင်းႁူႉဢၼ်ၶိုတ်းၵၢပ်ႈပၢၼ်မႂ်ႇၸိူဝ်းၼႆႉလႄႈ တၢင်းဝူၼ်ႉလွတ်ႈလႅဝ်းၸိူဝ်းၼႆႉၶႃႈၼေႃႈ ၼင်ႇႁိုဝ်တေၽိုၵ်းၸိူဝ်းၼၼ်ႉလႆႈလႄႈၼႆႉ ႁဝ်းၶႃႈၸူးဝူၼ်ႉဝႃႈ သဵၼ်ႈတၢင်းပၢႆးပိၺ်ႇၺႃႇၸိူဝ်ႉၶိူဝ်းတႆးၼႆႉ ပဵၼ်ယိူင်းဢၢၼ်းလူင်မၼ်း ဢၼ်လူဝ်ႇၵေႃႇတင်ႈႁႂ်ႈလႆႈ ၵေႃႇတင်ႈႁႂ်ႈၵႂႃႇလႆႈ ၶၢဝ်းယၢဝ်းၼၼ်ႉၶႃႈၼေႃႈ။ သွင်ၼႆႉၵေႃႈ တႃႇတေၵိူတ်ႇဢွၵ်ႇတိုၼ်းႁႅင်းတႆးၼၼ်ႉၶႃႈ တိုၼ်းႁႅင်းတႆး ဢၼ်မီးပိၺ်ႇၺႃႇလႄႈ ၶိုတ်းၵၢပ်ႈပၢၼ်ၼႆႉၶႃႈၼေႃႈ။ တိုၼ်းႁႅင်းတႆးၼႆႉ ဢၼ်ဝႃႈ human resources ၶွင်တႆးႁဝ်းၶႃႈ ႁႂ်ႈပွင်ႇၸႂ်တေႃႇလူၵ်ႈလုမ်ႈၾႃႉ လႄႈယဝ်ႉၵေႃႈ ႁႂ်ႈမီးပႃးလွင်ႈ ၸႂ်ဢၼ်မေႃတူၺ်းထိုင်တူင်ႇဝူင်းၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ ၸိူဝ်းၼၼ်ႉၶႃႈ။ ၼႆႉပဵၼ်ယိူင်းဢၢၼ်းယႂ်ႇမၼ်းၼေႃႈ။ ၶႃႈ မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ တေသူၼ်ၸႂ်ၶႃႈၼေႃႈ ၵူၼ်းၼုမ်ႇသဵင်ႈဝႃႈ ပေႃႈမႄႈၼႆႉၶႃႈၼေႃႈ သူၼ်ၸႂ်ၶႂ်ႈႁႂ်ႈလုၵ်ႈၵႂႃႇၶိုၼ်ႈႁဵၼ်းတီႈ ၸၼ်ႉၸွမ်တူင်ႇၵူၼ်းတႆးၵႄႈဝႃႈၼႆၶႃႈ။ ၽႅၼ်ၵၢၼ်မိူဝ်းၼႃႈ ဢၼ်တေပိုတ်ႇထႅင်ႈၼႆႉ မိူဝ်ႈလႂ်လိူၼ်လႂ်ၶႃႈၼေႃႈ ဢၼ်ၼႆႉ ယွၼ်းလၢတ်ႈပၼ်ၽွင်ႈၶႃႈ။ ဢေႃႈ မိူၼ်ၶႃႈဝႃႈၵႂႃႇမႃးၵႄႈ ႁဝ်းၶႃႈႁပ်ႉ 5 လိူၼ်ၼိုင်ႈပွၵ်ႈၶႃႈၼေႃႈ၊ 5 လိူၼ်ၼိုင်ႈပွၵ်ႈ လႆႈႁပ်ႉၵႂႃႇၶိုၵ်ႉၶိုၵ်ႉယူႇ။ ၸူဝ်ႈပႆႇထိုင် 5 လိူၼ်ၼိုင်ႈပွၵ်ႈၼၼ်ႉၵေႃႈ ႁဝ်းၶႃႈၵႆႉၵႆႉပိုၼ်ၽၢဝ်ႇဝႃႈ ၼိုင်ႈၵမ်းၼႆႉ တေမီး 15 ၵေႃႉၼႆႉ 20 ၵေႃႉၼႆႉ ၸိူင်ႉၼၼ်ၶႃႈ။ သဵၼ်ႈမၢႆလႆႈႁပ်ႉၵႂႃႇတင်းပီတင်းပီၶႃႈၼႃႇ၊ သဵၼ်ႈမၢႆ လုၵ်ႈႁဵၼ်းလႆႈႁပ်ႉၵႂႃႇတင်းပီတင်းပီ လႄႈ ပေႃးဝႃႈမၼ်းတဵမ် 10 ၵေႃႉ 20 ၵေႃႉ မိူၼ်ၼင်ႇ 70 ဝႃႈၸိူင်ႉၼႆၼႆႉ ႁဝ်းၶႃႈတေႁဵတ်းပၢင်တွပ်ႇလိၵ်ႈဢၼ်တၢင်းၶႃႈၼႆႉ။ ပေႃးဝႃႈႁဵတ်းပၢင်တွပ်ႇလိၵ်ႈယဝ်ႉၼႆ ၸိူဝ်းဢွင်ႇပူၼ်ႉမၼ်း ႁဝ်းၶႃႈၸူးႁပ်ႉၶဝ်ႈမႃးႁႂ်ႈၼႆၶႃႈ။ မႃးတၢင်ႇလႆႈတိၵ်းတိၵ်းၶႃႈၼေႃႈ ပေႃးဝႃႈယုမ်ႇယမ်ဝႃႈတူဝ်ၸဝ်ႈၵဝ်ႇၽွမ်ႉယဝ်ႉၼႆ။ ဢေႃႈ မႃးၶတ်းၸႂ်လႆႈထႅင်ႈလၢႆလၢႆၵမ်းယူႇၶႃႈ။ ဢေႃႈ ပွၵ်ႈဝႃႈပီၼႆႉပႆႇပူၼ်ႉၼႆၵေႃႈ မႃးထႅင်ႈလႆႈ မႃးၶတ်းၸႂ်ထႅင်ႈလႆႈ မႃးတွပ်ႇတူၺ်းလႆႈထႅင်ႈၼႆၶႃႈ လၢႆလၢႆၵမ်း မႃးလႆႈတိၵ်းတိၵ်းၶႃႈ ဢမ်ႇလႆႈမၵ်းၶၼ်ဝႆႉၶႃႈၼႃႇ။ ၶႃႈ ဢေႃႈ ၶႃႈ ၵေႃႈ ယုမ်ႇယမ်ဝႃႈ ၵူၼ်းၼုမ်ႇၵေႃႉလႂ်သေဢမ်ႇဝႃႈၶႃႈၼေႃႈ သင်ၸိူဝ်ႉၼင်ႇဝႃႈ မႃးတၢင်ႇသေ တွပ်ႇႁေ ပူၼ်ႉၵႂႃႇႁေ လႆႈႁဵၼ်းယဝ်ႉၼႆတႄႉ ယုမ်ႇယမ်ဝႃႈ ဢမ်ႇဝႃႈတေပဵၼ်ပၢႆးတူဝ်ပၢႆးၸႂ် လွင်ႈပၢႆးၵပ်းသိုပ်ႇၼႆတႄႉၵေႃႈ တေၶႅမ်ႉမႃးတႄႉတႄႉၶႃႈၼေႃႈ။ ယဝ်ႉၵေႃႈ ၸႂ်ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းၼႆၵေႃႈ တေၼမ်မႃးႁႅင်းႁႂ်ႈၼႆၶႃႈၼေႃႈ။ ၶႃႈ ဢၼ်ၼႆႉၵေႃႈ ယိၼ်းၸူမ်းၶႃႈ ၼႂ်းတွၼ်ႈၶွင်ၸၼ်ႉၸွမ်တူင်ႇၵူၼ်းတႆးၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေမႃးထႅင်ႈတွၼ်ႈၼိုင်ႈ လိူဝ်သေၸၼ်ႉၸွမ်တူင်ႇၵူၼ်းတႆးယဝ်ႉၶႃႈၼေႃႈ ၵေႃႈသမ်ႉမီးပႃးထႅင်ႈၵေႃတႆးႁႂ်ႈၼႆၶႃႈၼႃႇၼေႃႈ။ ၼႃႈၵၢၼ်ၵေႃတႆးဝၼ်းမိူဝ်ႈၼႆႉၶႃႈ လူးတူင်ႉၼိုင်ဝႆႉၸိူင်ႉႁိုဝ်လၢႆလၢႆ ငဝ်းလၢႆးပဵၼ်ၸိူင်ႉႁိုဝ်ၽွင်ႈၶႃႈ။ တင်ႈတႄႇသိမ်း မီးၵၢၼ်သိမ်းဢႃႇၼႃႇၼႆႉမႃးၶႃႈၼေႃႈ ၵၢၼ်ဢၼ်ယူႇတီႈၵေႃတႆးတင်းလုမ်ႈသေ တူင်ႉၼိုင်ႁဵတ်းသၢင်ႈတႄႉ ၵေႃႈလႆႈဝႃႈယွမ်းလူင်းမႃးၶႃႈၼႃႇၼေႃႈ ယွမ်းလူင်းမႃး ဢၼ်ဝႃႈၼၼ်ႉ မိူၼ်ၸိူင်ႉၼႃႈၵၢၼ်ႁဝ်းၶႃႈ တင်းၼႃႈၵၢၼ်ဢၼ်ႁဝ်းၶႃႈၵႆႉလူင်းဝၢၼ်ႈသေ ပၼ်ပၢင်ၽိုၵ်းၽွၼ်ႉ တၢင်းလႃႈသဵဝ်ႈၼႆႉ ႁဝ်းၶႃႈလႆႈၵိုတ်းပႅတ်ႈၸူဝ်ႈၶၢဝ်း လႆႈၵိုတ်းပႅတ်ႈၸူဝ်ႈၶၢဝ်းႁေ ၶိုၼ်းမႃးႁဵတ်းပဵၼ်ပၢင်သွၼ်ၶၢဝ်းမႆႈ မႃးႁဵတ်းပဵၼ်ပၢင်သွၼ်ၶၢဝ်းၽူၼ်ၼႆႉ ႁဵတ်းၼၼ် သွၼ်လုၵ်ႈဢွၼ်ႇၵေႃႉလဵၵ်ႉၶႃႈၼေႃႈ ဢသၢၵ်ႈ 12 တေႃႇ 15 ၸိူဝ်းၼႆႉ လုၵ်ႉတီႈဢၼ်ဝႃႈလူင်းဝၢၼ်ႈသေ လူင်းၵႂႃႇဝၢၼ်ႈယဝ်ႉဝၢၼ်ႈဝဵင်းယဝ်ႉဝဵင်းသေ သွၼ်ပၼ်တၢင်းႁူႉၵူၼ်းႁၢတ်ႈၶႃႈၼေႃႈ မိူၼ်ၼင်ႇၸဝ်ႈႁႆႈၸဝ်ႈၼႃးလႄႈသင် ၵူၼ်းႁၢတ်ႈၸိူဝ်းၼၼ်ႉလႄႈသင် ၵူၼ်းၼုမ်ႇၸိူဝ်းၼၼ်ႉလႄႈသင်ၼႆႉ ႁဝ်းၶႃႈၶိုၼ်းမႃးပဵၼ်လၢႆႈပဵၼ်ၵၢၼ်သွၼ်လုၵ်ႈဢွၼ်ႇပႅတ်ႈၶႃႈၵႃႈ။ ၵၢၼ်သွၼ်လုၵ်ႈဢွၼ်ႇ ဢသၢၵ်ႈ 12 တေႃႇ 15 ၼႆႉ ၶိုၼ်းလၢႆႈပဵၼ်ၸိူင်ႉၼၼ်။ ယဝ်ႉၵေႃႈ ၶၢႆႉမႃးတၢင်းၵႃလိၼႆႉၶႃႈၵႃႈ။ လုၵ်ႉတီႈလႃႈသဵဝ်ႈၼႆႉ ႁဝ်းၶႃႈၶိုၼ်းပႅတ်ႈၸူဝ်ႈၶၢဝ်းႁေ ၶၢႆႉမႃးတၢင်းၵႃလိၼႆႉပႅတ်ႈၼႆၶႃႈၼႆႉ။ ၽူႈႁပ်ႉၵၢၼ်တၢင်းလႃႈသဵဝ်ႈၸိူဝ်းၼႆႉၵေႃႈ ၶၢႆႉမႃးတၢင်းၵႃလိၼႆႉ ႁဵတ်းၸိူင်ႉၼၼ်ၶႃႈ။ လႄႈၵေႃႈ ၼႃႈၵၢၼ် ပေႃးဝႃႈမႃးတူၺ်းထႅင်ႈ ဢၼ်ၼႃႈၵၢၼ်ၵေႃတႆး ဢၼ်ပဵၼ်ႁူင်းႁဵၼ်းၸိူဝ်ႉၸၢတ်ႈလႄႈ တၢင်းၸၼ်ႉၸွမ်တူင်ႇၵူၼ်းတႆးတႄႉသမ်ႉ တိူဝ်းမႄႈၶႂၢၵ်ႈမႃးၼႃႇၶႃႈၼေႃႈ။ ၼႂ်းၶၢဝ်းၵၢၼ်သိမ်းဢႃႇၼႃႇၼႆႉလႄႈသင် ၼႂ်းၶၢဝ်းၶူဝ်ႇဝိတ်ႉၼႆႉလႄႈသင် ႁူင်းႁဵၼ်းၸိူဝ်ႉၸၢတ်ႈၵေႃႈ တိူဝ်းမႄႈၶႂၢၵ်ႈ ၼႂ်းၵၢၼ်ႁပ်ႉလုၵ်ႈႁဵၼ်းထႅင်ႈ လႄႈ မႄႈၶႂၢၵ်ႈပႃးႁူင်းၵေႃၵႆႇၸိူဝ်းၼႆႉ ဢဵၼ်ႁႅင်းမေႃသွၼ်ၸိူဝ်းၼႆႉ ႁႂ်ႈတိူဝ်းႁပ်ႉလႆႈလုၵ်ႈႁဵၼ်းၼမ်ၶႃႈၼႃႇၼေႃႈ။ ၵေႃႈမိူၼ်ၵၼ်တင်းတီႈၸၼ်ႉၸွမ်တူင်ႇၵူၼ်းတႆးၼႆႉၶႃႈ။ တေႃႈလဵဝ်ၼႆႉ ႁဝ်းၶႃႈၶိုၼ်း ယွၼ်ႉမိူဝ်ႈ ၵေႃႈႁၼ်ဢဝ်ဝႃႈ ႁူင်းႁဵၼ်းလူင်မေႃၸိုင်ႈမၢၼ်ႈၼႆႉ မၼ်းတေၵိုင်ႉၵၢင်ႉတႄႉ ပႆႇပၼ်ႇလႆႈလီၶႃႈၵႃႈၼေႃႈ။ ႁဝ်းၶႃႈယုမ်ႇယမ်ဝႃႈ မၼ်းၵႂႃႇထႅင်ႈယူႇ 2-3 ပီ ႁဵတ်းၼႆၵႂႃႇတိၵ်းတိၵ်း တေတေႃႇတေလႆႈသွၼ်လႆႈဢိတ်းဢွတ်းႁေ ႁဵတ်းၼႆတေသုတ်းပီၵႂႃႇ ႁဵတ်းၼႆတိၵ်းတိၵ်းၼႆၼႆႉ မၼ်းတုမ်ႉတိူဝ်ႉပၢႆး ႁွင်ႉဝႃႈ ၶႂႃႇလတီႇ ၶႃႈၼေႃႈ၊ တုမ်ႉတိူဝ်ႉ ထၢၼ်ႈပၢႆး ထၢၼ်ႈလီ ၵၢၼ်ႁဵၼ်းၵၢၼ်သွၼ် လႄႈ တုမ်ႉတိူဝ်ႉဢၼ် ၼမ်ႉၵတ်ႉလုၵ်ႈႁဵၼ်း ဢၼ်တေၶိုၼ်ႈႁူင်းႁဵၼ်းၵႂႃႇ တႄႉတႄႉဝႃႈဝႃႈၶႃႈၵႃႈ။ ယွၼ်ႉႁဝ်းၶႃႈယုမ်ႇယမ်ဝႃႈ လုၵ်ႈႁဵၼ်းမိူင်းမၢၼ်ႈၼႆႉ လုၵ်ႈႁဵၼ်းတႆး ဢၼ်ယူႇႁူင်းႁဵၼ်းလူင်မေႃၸိုင်ႈမၢၼ်ႈၼႆႉ တေၶႂ်ႈထွႆဢွၵ်ႇမႃးၼႆႉ တေၼမ်လိူဝ်သေၵဝ်ႇထႅင်ႈ တေၼမ်မႃးလိူဝ်သေတိၵ်းတိၵ်း။ လႄႈ ႁဝ်းၶႃႈ လူဝ်ႇပႂ်ႉႁပ်ႉႁွင်းၶႃႈၵႃႈၼေႃႈ၊ ႁဝ်းၶႃႈလူဝ်ႇပႂ်ႉႁပ်ႉႁွင်း လုၵ်ႈႁဵၼ်းသႅၼ်းၼႆႉၼၼ်ႉၶႃႈ။ ယွၼ်ႉၼၼ် တေႃႈလဵဝ် ၸၼ်ႉၸွမ်တူင်ႇၵူၼ်းတႆးလႄႈသင် ႁူင်းႁဵၼ်းၸိူဝ်ႉၸၢတ်ႈလႄႈသင်ၼႆႉ တိူဝ်းမႄႈၶႂၢၵ်ႈ တႃႇတေႁပ်ႉလုၵ်ႈႁဵၼ်းၼမ်မႃးထႅင်ႈလိူဝ်သေၵဝ်ႇ လႄႈ တေမႃးတီႈယူႇတီႈသဝ်းၸိူဝ်းၼႆႉၵေႃႈ တိူဝ်းၵေႃၵႆႇ ယဝ်ႉၵေႃႈ ၼင်ႇႁိုဝ်တေတိူဝ်းႁပ်ႉလုၵ်ႈႁဵၼ်းမႃးလႆႈထႅင်ႈၼၼ်ႉၶႃႈၼေႃႈ။ တေႃႈလဵဝ် ႁဝ်းၶႃႈၵေႃႈ တိူဝ်း ႁၢင်ႈႁႅၼ်းဝႆႉတႃႇ ႁႂ်ႈၶဝ်ႈလုၵ်ႈႁဵၼ်းလႆႈထႅင်ႈ 150 ၸိူဝ်းၼႆႉၼႆႉ တိုၵ်ႉၵေႃႇဝႆႉထႅင်ႈ တီႈယူႇတီႈသဝ်းထႅင်ႈၼၼ်ႉၶႃႈၼေႃႈ။ ဢေႃႈ ဢၼ်ၼႆႉၵေႃႈ ပေႃးဝႃႈမႃးထွမ်ႇၸိူင်ႉၼႆ ဢဝ်တေလႆႈဝႃႈပဵၼ်တိုဝ်ႉတၢင်းလီတႄႉတႄႉၶႃႈၼေႃႈ။ ႁၼ်ထိုင်ဝႃႈ ပေႃးမိူၼ်ၸိူင်ႉၼင်ႇ ၵူၼ်းမိူင်းတႆးႁဝ်းလႄႈသင် ၽူႈယႂ်ႇၵူၼ်းလူင်တႆးႁဝ်းၶႃႈၼေႃႈ ပၼ်ႁႅင်းၼႆႉ မၼ်းပဵၼ်တိုဝ်ႉတၢင်းလီ တီႈဢၼ်ႁဝ်းၶႃႈတေၸၢင်ႈသွင်ႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈတႆး လွင်ႈပၢႆးပိင်ႇၺႃႇတႆးလႄႈ ၸိူဝ်းၼႆႉၶႃႈၼေႃႈ ၵူၼ်းၼုမ်ႇၵေႃႈသူၼ်ၸႂ် မႃးတၢင်းၼႆႉၼႆၼေႃႈ တေလႆႈဝႃႈပဵၼ်တိုဝ်ႉတၢင်းလီ တႄႉတႄႉဢၼ်ၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ႁူင်းႁဵၼ်းၸိူဝ်ႉၸၢတ်ႈတႄႉၵေႃႈ ၶႂၢၵ်ႈမႃးႁဵတ်းၼႆၶႃႈၼေႃႈ လႆႈၶႂၢၵ်ႈဢဵၼ်ႁႅင်းၶူးသွၼ် ယဝ်ႉၵေႃႈ ၶႂၢၵ်ႈပိုၼ်ႉတီႈ ၶႂၢၵ်ႈလုၵ်ႈႁဵၼ်း ၸိူင်ႉၼႆမႃးၶႃႈၼေႃႈ။ ဢၼ်ၼႆႉ ႁႂ်ႈပဵၼ်ႁူင်းႁဵၼ်းၸိူဝ်ႉၸၢတ်ႈတီႈလႂ်လၢႆလၢႆၶႃႈၼေႃႈ မိူဝ်ႈလဵဝ်ၼႆႉဢေႃႈ။ ႁူင်းႁဵၼ်းၸိူဝ်ႉၸၢတ်ႈၼႆႉ မၼ်းပဵၼ်ႁွင်ႈၵၢၼ်လူင်ဢၼ်ၼိုင်ႈ တီႈၵေႃႇတႆးၶႃႈၼႃႇၼေႃႈ။ ႁွင်ႈၵၢၼ်လူင်ဢၼ်ၼိုင်ႈၼႆႉ ႁဝ်းၶႃႈ တီႈမၼ်းၼႆႉ ႁဝ်းၶႃႈမီးတီႈလၢႆလၢႆၼႆႉ ပိူင်လူင်မၼ်းတႄႉၵေႃႈ ပၵ်းသဝ်းတီႈၵႃလိၼႆႉၶႃႈၼႃႇ။ တႄႉငဝ်ႈမၼ်းၼႆႉ ပၵ်းသဝ်းတီႈၵႃလိၼႆႉသေ ယဝ်ႉၵေႃႈ တေမီးတၢင်းထုင်ႉယိူင်း တေမီးတၢင်းမိူင်းၶိူဝ်းၼႆႉၶႃႈၼႃႇၼေႃႈ။ မိူဝ်ႈဢွၼ်တၢင်းၼႆႉ မီးပၢင်လႅင်းသေတႃႉၵေႃႈ ႁဝ်းၵေႃႈထွႆမႃးပႅတ်ႈၶႃႈၼႃႇၼေႃႈ။ ယဝ်ႉၵေႃႈ ၼႂ်းတီႈထုင်ႉၵုၼ်ပၢင်ၵုင်ၶူင်းၸိူဝ်းၼႆႉ သမ်ႉမီးႁူင်းႁဵၼ်းဝၢၼ်ႈလႂ် ပဵၼ်ဝၢၼ်ႈ ပဵၼ်ဝၢၼ်ႈၸိူဝ်းၼၼ်ႉၶႃႈၼေႃႈ။ ႁဝ်းၶႃႈမီးၸိူဝ်းၼႆႉ လႄႈ ဢၼ်ႁဝ်းၶႃႈဝႃႈ ႁဝ်းၶႃႈမႄႈၶႂၢၵ်ႈဢၼ်ဝႃႈၼၼ်ႉၼႆႉ ႁဝ်းမႄႈၶႂၢၵ်ႈတီႈငဝ်ႈမၼ်းၼႆႉၶႃႈ တီႈၵႃလိတေႃႈလဵဝ်ၼႆႉ ႁႂ်ႈတိူဝ်းႁပ်ႉလႆႈလုၵ်ႈႁဵၼ်းတၢင်ႇဝဵင်းၶႃႈၼႃႇ။ ပေႃးမိူၼ်ၸိူင်ႉတီႈမိူင်းၶိူဝ်းၼႆႉၵေႃႈ မၼ်းၵေႃႈႁပ်ႉလႆႈမွၵ်ႈဢၼ်တီႈမိူင်းၶိူဝ်း ႁပ်ႉလႆႈၶႃႈၼႃႇၼေႃႈ၊ မၼ်းႁပ်ႉလႆႈတၢင်ႇဝဵင်းၶႃႈၼႃႇ။ ပေႃးတီႈထုင်ႉယိူင်းၼႆႉၵေႃႈ မၼ်းၵေႃႈႁပ်ႉ မိူဝ်ႈၵူႈပွၵ်ႈၼႆႉ မီး 40 50 သေတႃႉ တေႃႈလဵဝ်ၶဝ်ၵေႃႈပဵၼ်ပၢၵ်ႇပၢႆမႃးၼႆ ၶဝ်ၵေႃႈမႄးၶႂၢၵ်ႈမႃးလိူဝ်သေၵဝ်ႇယူႇ။ ယဝ်ႉၵေႃႈ မိူၼ်ၸိူင်ႉ ၼႂ်းထုင်ႉၵုၼ်ပၢင်ၵုင်ၶူင်းၼႆႉၵေႃႈ ၶိုၼ်းပိုတ်ႇလႆႈမိူၼ်ၵဝ်ႇၼႆၵေႃႈ ၼႆႉၵေႃႈပဵၼ်ငဝ်းလၢႆးလီၶႃႈ။ ၵူၺ်းၵႃႈ ႁဝ်းၶႃႈဝႃႈ ႁဝ်းၶႃႈတိူဝ်းႁပ်ႉမႃးလိူဝ်သေၵဝ်ႇၼႆႉ ၼႆႉပဵၼ်တီႈငဝ်ႈငုၼ်းမၼ်းၼႆႉ တီႈဢၼ်ၵႃလိဢၼ်ႁဝ်းၶႃႈႁဵတ်းယူႇၼႆႉ ႁႂ်ႈတိူဝ်းႁပ်ႉလႆႈလုၵ်ႈႁဵၼ်း ၸိူဝ်းဢၼ်လူဝ်ႇလႆႈပၢႆႈၽေးၶႃႈၼႆႉ ၼင်ႇပွတ်းႁွင်ႇမၼ်းၼႆႉၼေႃႈ လူဝ်ႇလႆႈပၢႆႈၶႃႈလူး။ မိူၼ်ၼင်ႇၼႆ ပႃးလုၵ်ႈၸၢႆးႁဝ်း ပႃးၼႂ်းသဵၼ်ႈမၢႆသိုၵ်းဝႃႈၼႆၵေႃႈ လူဝ်ႇလႆႈပၢႆႈသိုၵ်းၵေႃႈႁင်းမၼ်း ယဝ်ႉၵေႃႈ ႁၢမ်ႈႁႂ်ႈႁူင်းႁဵၼ်းမၢၼ်ႈၵေႃႈ ဢမ်ႇလႆႈၶိုၼ်ႈလီလီၵေႃႈႁင်းမၼ်းၼႆ ၸိူင်ႉၼႆ ၶႂ်ႈမႃးၼႆႉ မၼ်းၼမ်ၶႃႈၼႃႇၼေႃႈ။ ယွၼ်ႉၼၼ်လႄႈ ဢမ်ႇဝႃႈယိင်းဝႃႈၸၢႆးၶႃႈၵႃႈ ၶႂ်ႈမႃးၼႆႉ ၼမ်ၼႆ ႁဝ်းၶႃႈၸင်ႇ လူဝ်ႇလႆႈတိူဝ်း မီးၽႅၼ်ၵၢၼ်ႁပ်ႉႁွင်း ၽႅၼ်ၵၢၼ်ႁပ်ႉႁွင်း ႁပ်ႉလုၵ်ႈႁဵၼ်းတၢင်ႇဝဵင်း ၸိူဝ်းဢၼ်လူဝ်ႇလႆႈပၢႆႈၽေးသိုၵ်းၵေႃႈႁင်းမၼ်းႁႄ ယဝ်ႉၵေႃႈ ဢမ်ႇလႆႈႁဵၼ်းလီလီ ဢမ်ႇလႆႈၶိုၼ်ႈႁူင်းႁဵၼ်းလူင်ပွင်ၸိုင်ႈၵေႃႈႁင်းမၼ်းႁႄၼႆ ၸိူဝ်းၼၼ်ႉ ႁဝ်းၶႃႈတိူဝ်းႁပ်ႉတီႈၵႃလိၼႆႉၶႃႈၵႃႈ မႄးတီႈငဝ်ႈမၼ်းၼႆႉၵမ်း ဢမ်ႇၸႂ်ႈဝႃႈၵႂႃႇႁႃၵႂႃႇၵႂၢၵ်ႈတၢင်ႇဝဵင်းၼႆႉ ဢမ်ႇၸႂ်ႈၶႃႈ။ တိူဝ်းတေႁပ်ႉၼမ်ၼမ်တီႈငဝ်ႈမၼ်းၼႆႉၵမ်းလဵဝ်ၶႃႈၼၼ်ႉၶႃႈ။ ဢေႃႈ ၶႃႈ ပွင်ႇဝႃႈ ဢၼ်မိူဝ်ႈၵႆႈတေလၢတ်ႈၵႂႃႇ မိူၼ်ၸိူင်ႉၼင်ႇ ၵူၼ်းတီႈပၢႆႈသိုၵ်းဝႃႈသင်ဝႃႈၸိူင်ႉၼႆ ပေႃးဝႃႈမႃးၶိုၼ်ႈႁူင်းႁဵၼ်းၼႆတႄႉၵေႃႈ ဢမ်ႇပဵၼ်ႁၢင်ႈၼၼ်ႉၶႃႈၼေႃႈ၊ ပိူၼ်ႈၵေႃႈပွင်ႇၸႂ်ပၼ်ပဵၼ်ႁဵတ်းၼၼ်ၶႃႈ။ ဢေႃႈ ၸႂ်ႈၶႃႈ။ ႁူင်းႁဵၼ်းႁဵတ်းလိၵ်ႈၵမ်ႉထႅမ်ပၼ်ဝႃႈ မၼ်းတိုၵ်ႉႁဵၼ်းလိၵ်ႈဝႆႉယူႇ ႁႂ်ႈယိူၼ်ႉဝႆႉပၼ်ၼၼ်ႉၶႃႈၼေႃႈ။ ဢေႃႈ ႁႂ်ႈပွင်ႇၸႂ်ဝႆႉပၼ်ၼၼ်ႉၶႃႈၼႃႇ။ ၶႃႈ တေႃႇထိုင်ၶဝ်ပေႃးႁဵၼ်းလိၵ်ႈယဝ်ႉတႄႉၵေႃႈ ႁဝ်းၶႃႈၵေႃႈယုမ်ႇယမ်ဝႃႈ ဢမ်ႇဝႃႈတပ်ႉၸုမ်းဢၼ်လႂ်ၵေႃႈယဝ်ႉ ၶဝ်ပွင်ႇၸႂ်ပၼ်ယူႇၶႃႈၼႃႇၼေႃႈ။ ဢေႃႈ ၶႃႈ ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈ ၸၼ်ႉၸွမ်တူင်ႇၵူၼ်းတႆးၵေႃႈလီ ၵေႃႇတႆးၵေႃႈလီ တေလႆႈဝႃႈပဵၼ်ၵၢၼ်ပဵၼ်ငၢၼ်းတႄႉတႄႉ။ ပေႃးဝႃႈသိုဝ်ႈသိုဝ်ႈၵေႃႈ ၵၢၼ်ၼမ်မႃး ႁဵတ်းၼႆၶႃႈၼေႃႈ။ ႁဵၼ်းၵေႃႈၼမ်မႃး ႁဵတ်းၼႆ။ ၼႂ်းပီ 2022 ၼႆႉၶႃႈ ႁဝ်းၶႃႈမႃးယွၼ်းထၢမ်ၼႂ်းတွၼ်ႈၶူးသွၼ်ဢိတ်းၼိုင်ႈၶႃႈ။ ဢဵၼ်ႁႅင်းၶူးသွၼ် တီႈၸၼ်ႉၸွမ်တူင်ႇၵူၼ်းတႆးၼႆႉ မီးလၢႆၵေႃႉၶႃႈၼေႃႈ။ ယဝ်ႉၵေႃႈ ဢၼ်ၸၼ်ႉ ဢၼ်တီႈၵေႃႇ ယၢင်ႇ ႁူင်းႁဵၼ်းၸိူဝ်ႉၸၢတ်ႈၼႆႉၶႃႈ ဢဝ်ဢဵၼ်ႁႅင်းၶူးသွၼ်ၵေႃႇတႆးတင်းမူတ်းၼႆႉ တေမီးမွၵ်ႈလၢႆၵေႃႉၶႃႈၼေႃႈ ၵူႈတီႈတီႈၼႆႉဢေႃႈ။ ၽူႈႁပ်ႉၵၢၼ်ၵေႃႇတႆး တေႃႈလဵဝ်မီးပၢၵ်ႇၼိုင်ႈၼႆႉၶႃႈ ပၢၵ်ႇပၢႆဢိတ်းၼိုင်ႈၼႆႉၶႃႈ။ ၶႃႈ။ ႁူမ်ႈတင်းမူတ်းၶႃႈၼေႃႈ။ ႁူမ်ႈတင်းမူတ်းၶႃႈၼေႃႈ။ ဢေႃႈ ၶႃႈ။ ဢၼ်ၵႂႃႇႁဵၼ်းဝႆႉယူႇၼွၵ်ႈမိူင်းၸိူဝ်းၼႆႉၶႃႈလူး မိူဝ်ႈလဵဝ်မီးဝႆႉမွၵ်ႈလၢႆၵေႃႉၶႃႈ။ ဢၼ်ၵႂႃႇႁဵၼ်းၼွၵ်ႈမိူင်းၼႆႉ ၵိုတ်းယူႇမွၵ်ႈၸဵတ်းပႅတ်ႇၵေႃႉၵူၺ်းယဝ်ႉၶႃႈ ဢၼ်ပႆႇမႃးမၼ်း။ ၶၢဝ်းၶူဝ်ႇဝိတ်ႉၼႆႉ ႁဝ်းၶႃႈၵေႃႈ ဢမ်ႇပေႃးလႆႈသူင်ႇထႅင်ႈၶႃႈၼႃႇၼေႃႈ ဢမ်ႇလႆႈသူင်ႇထႅင်ႈ လႄႈ ႁင်းမၼ်းၼႆႉ ၵိုတ်းၸိူဝ်းၸႃႉ ဢၼ်ၸမ်တေယဝ်ႉႁႄ လူဝ်ႇပွၵ်ႈမႃးၵူၺ်းယဝ်ႉၶႃႈ။ ၶႃႈ။ ပေႃးဝႃႈမႃးတူၺ်း ၼႂ်းပီၼႆႉၼႆႉ ၽူႈႁပ်ႉၵၢၼ်တင်းသဵင်ႈ မီးမွၵ်ႈပၢၵ်ႇၶႃႈၼေႃႈ တေလႆႈဝႃႈ ၼမ်မႃးလိူဝ်သေမိူဝ်ႈပီၵၢႆ ၸွင်ႇမႅၼ်ႈၶႃႈ။ ၸႂ်ႈၶႃႈ ၸႂ်ႈၶႃႈ။ ၵေႃႈ ၵူႈပီပီၵေႃႈ ထၢၼ်ႇၼႆႉၶႃႈၼႃႇ ၵူၺ်းၵႃႈတႄႉ ႁဝ်းဝႃႈ မွၵ်ႈၸမ်ၸမ်ၶႃႈၼႆႉၶႃႈၼေႃႈ တိူဝ်းလိူဝ်မႃးဢိတ်းႁႂ်ႈၼႆၶႃႈၼႆႉ ၵူၺ်းႁႂ်ႈပေႃးဝႃႈ လိူဝ်မႃးႁႅင်းႁႅင်းၼႆၵေႃႈ ဢမ်ႇၸႂ်ႈ။ ၵူႈပွၵ်ႈၼႆႉ ဢၼ်ႁဝ်းၶႃႈ တၢင်းႁပ်ႉဢၼ်ဝႃႈၼႆႉ မၼ်းယူႇတီႈဝႃႈ ႁူင်းၵေႃႇၵႆႇႁဝ်း infrastructure တီႈဢၼ်ႁဝ်းမီးၼႆႉ မၼ်းဢမ်ႇပေႃးႁပ်ႉလႆႈလုၵ်ႈႁဵၼ်းၼမ်။ ဢဵၼ်ႁႅင်းၵူၼ်းႁဝ်းၶႃႈတႄႉ မၼ်း ၵူႈပွၵ်ႈၼႆႉ ႁဝ်းၶႃႈမီးဝႆႉၼႆႉ ႁဝ်းမႅင်ႇပိူၼ်ႈၸႂ်ႉၶႃႈၼႃႇ။ ၽိူဝ်ႇဝႃႈ ၶၢဝ်းၶူဝ်ႇဝိတ်ႉၼႆႉ ၶဝ်ႁွင်ႉမႃးၸႂ်ႉၶိုၼ်းၼႆႉ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ဢဵၼ်ႁႅင်းၵူၼ်းႁဝ်းၶႃႈတႄႉ မၼ်းမီးဝႆႉၼမ်ယူႇ ၸိူင်ႉၼၼ်ၶႃႈၼေႃႈ။ ႁဝ်းဢမ်ႇပႆႇလႆႈၸႂ်ႉဢဵၼ်ႁႅင်းမၼ်းၵူၺ်းၼၼ်ႉၶႃႈၼႃႇ။ မိူၼ်ၸိူင်ႉတေႃႈလဵဝ် ၶၢဝ်းၶူဝ်ႇဝိတ်ႉၼႆႉ တၢင်ႇၵၢၼ်တၢင်ႇတီႈၼႆႉ မၼ်းမီးယဝ်ႉ မၼ်းပၼ်လႆႈယဝ်ႉၼႆ ၵၢၼ်တၢင်ႇတီႈ ပိူၼ်ႈႁဵတ်းလႆႈယဝ်ႉၼႆ မိူဝ်ႈၼႆႉ ႁဝ်းၵေႃႈႁွင်ႉၶိုၼ်း resources ဢၼ်ႁဝ်းမီးၼႆႉ ႁဵတ်းၸႂ်ႉၶိုၼ်း မိူၼ်ၼင်ႇၼၼ်ၵူၺ်းၶႃႈ။ ၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ လွင်ႈတၢင်းယၢပ်ႇၽိုတ်ႇၵေႃႇတႆး မီးၸိူင်ႉႁိုဝ်ၽွင်ႈၶႃႈ။ ဢမ်ႇဝႃႈတေပဵၼ် ဢဵၼ်ႁႅင်းၵူၼ်း ဢဵၼ်ႁႅင်းငိုၼ်းတွင်း ဢဵၼ် ၵူႈၸိူဝ်ႉၸိူဝ်ႉၶႃႈ လွင်ႈတၢင်းယၢပ်ႇၽိုတ်ႇ ဢၼ်လႆႈႁူပ်ႉထူပ်းယူႇၼႆႉၶႃႈလူး မီးၸိူင်ႉႁိုဝ်ၽွင်ႈၶႃႈ။ ႁဝ်းၶႃႈႁၼ်တၢင်းယၢပ်ႇၽိုတ်ႇ ဢူႈမႄႈလုၵ်ႈႁဵၼ်းၶႃႈၼေႃႈ။ ႁဝ်းၶႃႈဝႃႈ တၢင်းယၢပ်ႇၽိုတ်ႇ ဢူႈမႄႈလုၵ်ႈႁဵၼ်းၵေႃႈ မၼ်းၵေႃႈတေမႃးၵပ်းၵၢႆႇ တၢင်းယၢပ်ႇၽိုတ်ႇ ၵၢၼ်ဢၼ်ႁဝ်းၶႃႈႁဵတ်းယၢမ်းလဵဝ်ဢႃႉ ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဢၼ်တၢင်း မိူဝ်ႈၵေႃႇတႆးၵေႃႇတင်ႈမႃး မိူဝ်ႈၸဝ်ႉပီ မိူဝ်ႈ 1999 တေႃႇပေႃးထိုင် 2017 ၼႆႉၼႆႉ ႁဝ်းၶႃႈဢမ်ႇတွၼ်ႉၵဵပ်းငိုၼ်းလုၵ်ႈႁဵၼ်းႁႄသွၼ်ၶႃႈၵႃႈ။ ႁဝ်းၶႃႈပၼ်လၢႆလၢႆမႃး တင်ႈတႄႇ 1999 တေႃႇထိုင် 2017 ၼႆႉ 10 ပီပၢႆၶႃႈၼေႃႈ။ 10 ပီပၢႆၼႆႉ ႁဝ်းၶႃႈဢမ်ႇတွၼ်ႉႁွၼ်ႇၵဵပ်းငိုၼ်းလုၵ်ႈႁဵၼ်းႁႄသွၼ်မႃးႁႄပွၵ်ႈ။ ပွင်ႇဝႃႈ ႁဝ်းၶႃႈၼႆႉပဵၼ်မုၵ်ႉၸုမ်းတီႈဢၼ် ငိုၼ်းတွင်းၵေႃႈ ႁႃဢဝ်ႁင်းၵူၺ်း လႄႈ မေႃသွၼ်မၼ်းၵေႃႈ ပူၵ်းပွင်ဢဝ်ႁင်းၵူၺ်း ယဝ်ႉၵေႃႈ သွၼ်ပၼ်လုၵ်ႈႁဵၼ်းလၢႆလၢႆၼႆႉ ႁဝ်းၶႃႈႁဵတ်းၸိူင်ႉၼၼ်မႃး မၼ်းပီယၢဝ်းၶႃႈႁိုင် ၼၼ်ႉၶႃႈၼေႃႈ။ လႄႈ ပီႈၼွင်ႉတႆးႁဝ်းၶႃႈ ဢူႈမႄႈလုၵ်ႈႁဵၼ်းတႆးႁဝ်းၶႃႈ မီးငိုၼ်းၵေႃႈ ဢမ်ႇလူဝ်ႇလႆႈမႆႈၸႂ်ၶႃႈၼေႃႈ မိူဝ်ႈၶၢဝ်းၼၼ်ႉ။ ၵေႃႈ တေႃႈလဵဝ်ၼႆႉ ငဝ်းလၢႆး တင်ႈတႄႇ 2017 မႃး ပလၢင်ႇၼႆႉ ႁဝ်းၶႃႈတႄႇဝူၼ်ႉလၢႆးတီႈဝႃႈ ႁဝ်းသင်ၸိူဝ်ႉဝႃႈ ႁဝ်းဢမ်ႇႁႃငိုၼ်းလႆႈမႃးဝၼ်းၼိုင်ႈ ၼင်ႇႁိုဝ်ၵၢၼ်ဢၼ်ႁဝ်းၶႃႈႁဵတ်းၼႆႉ မၼ်းတေၵႂႃႇလႆႈၶၢဝ်းယၢဝ်းလႄႈၼႆႉ ႁဝ်းၶႃႈၸူးမႃးႁဵတ်း ဢၼ်ႁွင်ႉဝႃႈ non profit social enterprise ၶႃႈၼေႃႈ။ ပဵၼ်ဝႃႈ လူဝ်ႇလႆႈဢဝ်မၼ်းႁဵတ်းမၼ်းၶိုၼ်း လူၺ်ႈဢမ်ႇလူဝ်ႇလႆႈၸႂ်ယႂ်ႇပိူၼ်ႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈႁဵတ်းၸိူင်ႉၼၼ်မႃးၼႆၵေႃႈ မၼ်းၵေႃႈၸူးၵပ်းၵၢႆႇပႃးဝႃႈ လွင်ႈပေႉတူဝ်ဢူႈမႄႈလုၵ်ႈႁဵၼ်းတႆးႁဝ်းၶႃႈၼႆႉ မၼ်းလမ်ႇလွင်ႈမႃးၶႃႈၼႃႇ။ မိူၼ်ၸိူင်ႉၶၢဝ်းၶူဝ်ႇဝိတ်ႉၼႆႉသမ်ႉ လုၵ်ႈႁဵၼ်းႁဝ်းၵေႃႈ ၵမ်ႈၼမ် မၼ်းလုၵ်ႉမႃးတီႈၸဝ်ႈႁႆႈၸဝ်ႈၼႃးလႄႈသင် ၵူၼ်းၵႃႉၵူၼ်းၶၢႆ ႁူဝ်ၵၢတ်ႇႁၢင်ၵၢတ်ႇ ၸိူဝ်းၼႆႉလႄႈသင်ၶႃႈၼေႃႈ။ ပေႃးဝႃႈပဵၼ်ၶူဝ်ႇဝိတ်ႉမႃးၼႆႉ မၼ်းတုမ်ႉတိူဝ်ႉၸၢတ်ႈပၢၼ်ဢူႈမႄႈလုၵ်ႈႁဵၼ်းႁဝ်းၶႃႈ။ တုမ်ႉတိူဝ်ႉၼႆႉၵေႃႈ ၵမ်းၼႆႉ လုၵ်ႈႁဵၼ်းၵမ်ႈၽွင်ႈၼႆႉ လူၺ်ႈဢမ်ႇလူဝ်ႇ ဢမ်ႇၵိုင်ႇတၢၼ်ႇ တေလႆႈဢွၵ်ႇႁူင်းႁဵၼ်းၵေႃႈ လႆႈဢွၵ်ႇ ၸိူဝ်းၼႆႉၵေႃႈ မၼ်းမီးမႃးၶႃႈၼႃႇ။ တိုၵ်ႉပေႃးၽႅဝ်ပီသွင်ဢႃႉ ပေႃးလူဝ်ႇယဝ်ႉယႃႇယႃႇ ႁိုဝ် ဢူႈမႄႈႁမ်ႉ ပွင်ပဵၼ်လႆႈသေဢိတ်းဢဝ်ဝႃႈၼႆ လႆႈထွႆပႅတ်ႈ ၸိူဝ်းၼႆႉၵေႃႈမီးၶႃႈၼႃႇ။ ၵမ်ႈၽွင်ႈသမ်ႉ ႁိုဝ် ႁပ်ႉၶူးတီႈႁဝ်းယဝ်ႉယဝ်ႉ လူဝ်ႇသိုပ်ႇႁဵၼ်းတေႃႇတီႈၵဵင်းႁၢႆး လူဝ်ႇသိုပ်ႇႁဵၼ်းတေႃႇတီႈၵဵင်းႁၢႆး 2 ပီႁေ ပေႃးလူဝ်ႇႁပ်ႉၶူးၼႆ မၼ်းတေႃႇလႆႈလႃးလႃးၼႆ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ တႄႇဝႃႈ ၸိူဝ်းၼႆႉသမ်ႉ မၼ်း လွင်ႈဢွင်ႇမၢင်ဢူႈမႄႈလုၵ်ႈႁဵၼ်းၵေႃႈ မၼ်းမိူၼ်လွင်ႈဢွင်ႇမၢင်ႁဝ်းၶႃႈ မၼ်းပဵၼ်ၸိူင်ႉၼၼ်လႄႈ ၼႂ်းၶၢဝ်းယၢမ်းတေႃႈလဵဝ်ၼႆႉသမ်ႉ ၸဝ်ႈတႃႇၼ ဢၼ်တေၸွႆႈထႅမ်ပၢႆးပိၺ်ႇၺႃႇဝႃႈ မၼ်းမီးၶႄႇဢိတ်းၶႃႈၼႆႉ။ မၼ်းမိူၼ်မိူဝ်ႈဢွၼ်တၢင်းၶႃႈ။ မိူဝ်ႈဢွၼ်တၢင်းၼႆႉ ႁဝ်းၶႃႈႁႃၸဝ်ႈတႃႇၼၼႆႉ မၼ်းယၢပ်ႇ မၼ်းယၢပ်ႇၽိုတ်ႇထၢၼ်ႇၼႆႉၶႃႈၼေႃႈ။ မိူၼ်ၸိူင်ႉဝႃႈ ၽွင်းတႆးႁဝ်းၶႃႈယၢပ်ႇၽိုတ်ႇၼႆႉ ႁႃၸဝ်ႈတႃႇၼတၢင်းၼၼ်ႉတၢင်းၼႆႉ ႁႂ်ႈမႃးၸွႆႈထႅမ် ၸိူဝ်းဢၼ်ပွင်ပဵၼ်လႃးလႃးၼႆႉ မၼ်းမီးလႆႈၶႃႈၼေႃႈ။ ၵႄႈငဝ်းလၢႆးတေႃႈလဵဝ်ၼႆႉသမ်ႉ ပေႃးႁဝ်းမီး ႁဝ်းတွင်ႈၸၢင်ႈႁဵၼ်းၼၼ်ႉၼေႃႈဝႃႈ၊ ပေႃးႁဝ်းဢမ်ႇမီးၵေႃႈ ႁဝ်းၵေႃႈဢမ်ႇၸၢင်ႈႁဵၼ်း၊ မၼ်းဢမ်ႇမီးၽႂ်မႃးၸွႆႈႁဝ်းၶႃႈ။ လႄႈ တႆးႁဝ်းၼင်ႇၵၼ်ၵေႃႈ ဢမ်ႇၸွႆႈၵၼ်လႆႈ၊ ႁဝ်းၶႃႈၵေႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈ၊ ႁဝ်းၶႃႈၵေႃႈ ဢမ်ႇၸႂ်ႈၵူၼ်းႁႃငိုၼ်းလႄႈၼႆႉ ဢမ်ႇၸၢင်ႈၵႂႃႇႁႃၵႃႈလႂ်မႃးၸွႆႈလုၵ်ႈႁဵၼ်းၸိူဝ်းၼႆႉၼႆႉ မၼ်းပဵၼ်ၸိူင်ႉၼၼ်ၶႃႈၼႆႉ။ ၼႆႉတေပဵၼ် လွင်ႈပဵၼ်တႃႇယႂ်ႇလူင် လႄႈ ၸူးပဵၼ်သင်မႃးၶႃႈလႃႇၼႆ မိူဝ်ႈၵူႈပွၵ်ႈၼႆႉ လုၵ်ႈႁဵၼ်းႁဝ်းၶႃႈၼႆႉ ပဵၼ်ၸဝ်ႈႁႆႈမႄႈ ပေႃႈႁႆႈမႄႈၼႃးၵေႃႈ မႃးၶိုၼ်ႈလႆႈဢႃႈ 1 ပီမွၵ်ႈ 20 သႅၼ်ၼၼ်ႉဝႃႈၼႆ ႁဵတ်းႁႆႈႁဵတ်းၼႃးၵေႃႈ ၶိုၼ်ႈလႆႈၶႃႈၼႃႇ။ မိူၼ်ၸိူင်ႉၶဝ်ႈႁဝ်းၶၢႆၵႂႃႇ ႁဝ်းႁဵတ်းၼႃးႁႂ်ႈႁဝ်းလႆႈၶဝ်ႈ 70 80 ၸေႃးၼႆ ႁဝ်းၶၢႆၶဝ်ႈႁဝ်းၵမ်ႈၽွင်ႈ ႁႂ်ႈမႃးထွၵ်ႈလုၵ်ႈႁဵၼ်းၼႆ လႆႈၶႃႈ။ ၵႄႈငဝ်းလၢႆးၶူဝ်ႇဝိတ်ႉၼႆႉ ၸဝ်ႈႁႆႈၸဝ်ႈၼႃးၵေႃႈ မၼ်းထွၵ်ႈလုၵ်ႈလၢင်းလႆႈၶႃႈၼႆႉ။ လႄႈသမ်ႉ ၸူးတေပဵၼ်ဢီႈသင်မႃးၶႃႈလႃႇၼႆ လုၵ်ႈႁဵၼ်းတီႈႁဝ်းၶႃႈၼႆႉ တေလၢႆႈ ၵူၼ်းၽၢၼ်တၢၼ်ႇတၢၼ်ႇ မၼ်းတေဢမ်ႇႁဵၼ်းလႆႈဢႃႈ တေပဵၼ်ၸိူင်ႉၼႆမႃး။ တေပဵၼ်ၵူၼ်းမီးငိုၼ်းၵူၺ်းမႃးႁဵၼ်းလႆႈ ၼၼ်ႉတေပဵၼ်ၸိူင်ႉၼၼ်ၶႃႈၼေႃႈ။ တေၵူၼ်းပၢၼ်ၵၢင် မီႇတီႇၶလၢတ်ႉ လႄႈ ၵူၼ်းမီးငိုၼ်းၵူၺ်းတေမႃးႁဵၼ်းလႆႈၼႆ ဢၼ်ၼႆႉ တေပဵၼ်ငဝ်းလၢႆးၸိူင်ႉၼင်ႇၼႆၵႂႃႇ သမ်ႉႁဝ်းၶႃႈၵေႃႈ ဢမ်ႇပေႃးသိူဝ်းၸႂ်ၶႃႈၼေႃႈ။ တီႈတႄႉမၼ်း ႁူင်းၸဝ်ႈၸွမ်တူင်ႇၵူၼ်းတႆးလႄႈသင် ဢၼ်ႁဝ်းၶႃႈမီးမႃးၼႆႉ ႁဝ်းၶႃႈယိူင်းဝႃႈ ၵူၼ်းၸိူဝ်းဢၼ်မွၵ်ႇႁဵတ်းႁႆႈႁဵတ်းၼႃးၵေႃႈ ႁႂ်ႈလႆႈတဝ်ႈလႆႈပၢႆးပိၺ်ႇၺႃႇထၢၼ်ႈသုင် ပၢႆးပိၺ်ႇၺႃႇဢၼ်မီးၼမ်ႉၵတ်ႉ ပၢႆးပိၺ်ႇၺႃႇဢၼ်ၶိုၵ်ႉၶႅမ်ႉ ႁဝ်းၶႃႈယိူင်းၸိူင်ႉၼၼ်ၶႃႈၼႃႇ။ ဝႃႈငဝ်းလၢႆးၶူဝ်ႇဝိတ်ႉၼႆႉ မၼ်းမႃးဢီးႁႂ်ႈပေႃႈမႄႈတႆးႁဝ်းၶႃႈ ႁႃငိုၼ်းယၢပ်ႇမႃးၼႆႉ မၼ်းၵေႃႈတုမ်ႉတိူဝ်ႉပႃး ၶိုၼ်းပၢႆးပိၺ်ႇၺႃႇလုၵ်ႈႁဵၼ်းတႆးႁဝ်းၶႃႈၼႆႉၶႃႈ။ ႁႂ်ႈႁဝ်းၶႃႈသမ်ႉ ဢမ်ႇၸၢင်ႈႁႃလႆႈ မိူၼ်ၸိူင်ႉၼင်ႇၵူႈပွၵ်ႈၼႆၶႃႈၼေႃႈ၊ ဢမ်ႇၸၢင်ႈႁႃလႆႈ ႁႂ်ႈမႃးၸွႆႈထႅမ် ၸိူင်ႉၼင်ႇၵူႈပွၵ်ႈၸိူင်ႉၼႆ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈၵေႃႈ ပေႃးတူၺ်းၵႂႃႇ ၵူႈၽၢႆႇၵူႈတၢင်းၵေႃႈ တၢင်းႁႅပ်ႇၽိုတ်ႇၼႆႉ မၼ်းၼမ်လူင်ၵူႈတီႈၶႃႈၼႆႉ။ ၵူၼ်းပၢႆႈၽေးၵေႃႈ မီးယူႇၵူႈတီႈၵူႈတၢင်းၼႆႉ မၼ်းၵေႃႈ ဢမ်ႇတၼ်းမီးၽႂ်မႃးသူၼ်ၸႂ်ဝႃႈ လူဝ်ႇလႆႈၸွႆႈထႅမ်ပၢႆးပိၺ်ႇၺႃႇၼႆႉ မၼ်းၵေႃႈ ယွၼ်ႉပိူဝ်ႈဝႃႈ ၵူႈၽၢႆႇၵူႈတၢင်းၼႆႉ မၼ်းယၢပ်ႇမူတ်းၶႃႈၼႃႇၼေႃႈ။ မၼ်းဢဝ် ၸွႆႈၵၼ်ယၢပ်ႇၼႆႉ မၼ်းပဵၼ်ၸိူင်ႉၼၼ်ၵႂႃႇပႅတ်ႈၶႃႈ။ တႄႇဝႃႈ ဢၼ်ၼႆႉ ၸိုဝ်ႈတေပဵၼ်လွင်ႈသဵင်တႃႉဝႃႈ လုၵ်ႈဢွၼ်ႇၸိူဝ်းၼႆႉ ၶဝ်မႃးၽႅဝ်တီႈၼႆႈယဝ်ႉသေတႃႉ တႃႇၶဝ်တေယူႇတေႃႇပေႃးသုတ်းလႆႈၼႆႉ မၼ်းပဵၼ်လွင်ႈသဵင်တႃႉမႃး။ ၵမ်ႈၽွင်ႈၵေႃႈ လႆႈထွႆၼႂ်းၵႄႈမၼ်း လႆႈႁၵ်းၵၢင်ႁႂ်ႈမိူဝ်းၵႂႃႇပႅတ်ႈ ၸိူင်ႉၼႆၵေႃႈ မၼ်းမီးမႃးၼၼ်ႉၶႃႈၼေႃႈ။ ၶႃႈ ၸိူင်ႉၼႆ ပဵၼ်လွင်ႈသဵင်တႃႉမၼ်းယဝ်ႉၶႃႈ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ၸိူင်ႉၼင်ႇ ဢၼ်ၽူႈၸတ်းၵၢၼ်ၸၼ်ႉၸွမ်တူင်ႇၵူၼ်းတႆးႁဝ်းၶႃႈ လၢတ်ႈၵႂႃႇၶႃႈၼေႃႈဝႃႈ လုၵ်ႈဢွၼ်ႇၵူၼ်းၼုမ်ႇၵေႃႉလႂ်သေဢမ်ႇဝႃႈၶႃႈၼေႃႈ ပေႃးဝႃႈလႆႈမႃးၶိုၼ်ႈတီႈႁူင်းႁဵၼ်း မႃးၶိုၼ်ႈတီႈၸၼ်ႉၸွမ်ယဝ်ႉၼႆတႄႉၵေႃႈ တေပဵၼ်ၵူၼ်းတီႈမီးၼမ်ႉၵတ်ႉတၢင်းၶႅၼ်ႇ ပၢႆးတူဝ်ပၢႆးၸႂ်ၵႂႃႇ ယဝ်ႉၵေႃႈၸၢင်ႈပဵၼ်ၵူၼ်းလီ ယဝ်ႉၵေႃႈ ပူၵ်းပွင်ၼႂ်းတူင်ႇဝူင်းၵူၼ်းၸဝ်ႈၵဝ်ႇလႆႈတင်းၼမ်ႁႂ်ႈၼႆ။ ၵူၺ်းၵႃႈ မၢင်ၵေႃႉၼႆႉ ၶဝ်ၵေႃႈတေမီးၼမ်ႉၵတ်ႉတၢင်းၶႅၼ်ႇ ယဝ်ႉၵေႃႈတၢင်းၶတ်းၸႂ်ယူႇ ၵူၺ်းၵႃႈဝႃႈ သမ်ႉယၢပ်ႇၽိုတ်ႇလွင်ႈငိုၼ်းႁဵတ်းၼႆၶႃႈဢေႃႈ။ ဢိင်ၼိူဝ်ၸိူင်ႉၼႆႁႄႉလႄႈ ၸွင်ႇမၼ်းတေမီးၶႃႈ မိူၼ်ၼင်ႇဝႃႈ မိူၼ်ၼင်ႇၽူႈမၢၵ်ႈၵူၼ်းမီးႁဝ်းၶႃႈၼေႃႈ ၽူႈမၢၵ်ႈၵူၼ်းမီးႁဝ်းၶႃႈ မၢင်ၸဝ်ႈမၢင်ၵေႃႉ ပဵၼ်ၵူၼ်းမီးငိုၼ်းႁေ ယဝ်ႉၵေႃႈမိူၼ်ၼင်ႇဝႃႈ ဢူဝ်ႇၶေႇ ႁဝ်းၶႂ်ႈၸွႆႈထႅမ် ဢၼ်ၵူၼ်းၼုမ်ႇၵေႃႉၼႆႉ တီႈဢၼ်မီးတၢင်းၶတ်းၸႂ်ၼႆႉ ႁဝ်းတေၸွႆႈဢွၵ်ႇပၼ် ၵႃႈႁဵၼ်းမၼ်း ႁဵတ်းၼႆ ၸွင်ႇမီးလိင်ႉၵၼ်ၶႃႈ တင်းၸၼ်ႉၸွမ်တူင်ႇၵူၼ်းတႆး မိူၼ်ၸိူင်ႉဝႃႈ ၸဝ်ႈတႃႇၼၼၼ်ႉၼေႃႈ ႁဝ်းဝႃႈၼေႃႈ ၶႂ်ႈၸွႆႈၼိုင်ႈၵေႃႉသွင်ၵေႃႉၼႆၵေႃႈ ယူႇတီႈၸဝ်ႈတႃႇၼ ႁဵတ်းၸိူင်ႉၼႆၶႃႈ ၸွင်ႇမီး ယဝ်ႉၵေႃႈ မိူဝ်းၼႃႈၼႆႉ ဢၼ်ၼႆႉ သင်ၸိူင်ႉၼင်ႇဝႃႈ ၽူႈမၢၵ်ႈၵူၼ်းမီးႁဝ်းၶႃႈၵေႃႈ လႆႈၶႂ်ႈၸွႆႈၼႆၵေႃႈ ၸွင်ႇမီးၽႅၼ်ၵၢၼ် ဢုပ်ႇဢူဝ်းၸွမ်းၵၼ် ၸိူင်ႉႁိုဝ်ၶႃႈၼေႃႈ ၼႂ်းတွၼ်ႈၼႆႉၶႃႈဢေႃႈ။ ႁဝ်းၶႃႈၵေႃႈ မုင်ႈမွင်းၵျၢင်ႉၵၼ်ၶႃႈၼႃႇ မီးမိူၼ်ၸိူင်ႉ မီးၸဝ်ႈၼႃႈၶႂ်ႈၸွႆႈ လုၵ်ႈလၢၼ်တႆး ၸိူဝ်းဢၼ်ယၢပ်ႇၽိုတ်ႇႁိုဝ်ၼႆႉ မုင်ႈမွင်းၵျၢင်ႉၶႃႈၼႃႇ ပေႃးဝႃႈမီးတႄႉ မၼ်းၵေႃႈႁဵတ်းႁႂ်ႈလုၵ်ႈဢွၼ်ႇၸိူဝ်းၼႆႉ တၢပ်ႈလူဝ်ႇလႆႈဢွၵ်ႇႁူင်းႁဵၼ်းႁႂ်ႈမိူဝ်းၶႃႈၼႃႇၼေႃႈ။ လႄႈ မိူၼ်ၶႃႈဝႃႈမိူဝ်ႈၵႆႈ လုၵ်ႈလၢၼ်တႆး ၸိူဝ်းဢၼ်ပဵၼ်ၸဝ်ႈႁႆႈၸဝ်ႈၼႃး ၸိူဝ်းဢၼ်ၶၢႆၽၵ်းၶဵဝ်ႁူဝ်ၵၢတ်ႇႁၢင်ႈၵၢတ်ႇ မိူဝ်ႈၵူႈပွၵ်ႈၼႆႉ ၶဝ်ၶၢႆၽၵ်းၶဵဝ်ႁူဝ်ၵၢတ်ႇႁၢင်ႈၵၢတ်ႇၵေႃႈ ၶဝ်ထွၵ်ႈလုၵ်ႈၶဝ်ၶိုၼ်ႈၸၼ်ႉၸွမ်တူင်ႇၵူၼ်းတႆးလႆႈၶႃႈၼေႃႈ။ ၶႃႈ ၵႄႈငဝ်းလၢႆးၶူဝ်ႇဝိတ်ႉမႃးၼႆႉ မၼ်းၸၢင်ႈႁဵတ်းႁႂ်ႈထွၵ်ႈလႆႈၶႃႈၼႃႇ။ ယဝ်ႉၵေႃႈ လွင်ႈတၢင်းဢၼ်ၼႆႉ ႁဵတ်းႁႂ်ႈၶဝ်လႆႈဢဝ်လုၵ်ႈလၢင်းၶဝ်ဢွၵ်ႇမိူဝ်းႁႃႉၼႆ ၶႂ်ႈဝႃႈမီး ပီၵၢႆမႃးပီၼႆႉၼႆႉ မီးႁႃႈႁူၵ်းၵေႃႉၶႃႈၼႃႇ။ ဢေႃႈ မီးႁႃႈႁူၵ်းၵေႃႉ လႄႈႁဝ်းၶႃႈၵေႃႈသမ်ႉၸၢင်ႈႁႃလႆႈၸဝ်ႈတႃႇၼမၼ်းၸွႆႈထႅမ်ၶဝ်ၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈ လႄႈၸင်ႇဝႃႈမၼ်းပဵၼ်တၢင်းယၢပ်ႇၽိုတ်ႇၼႆႉ ၵေႃႈမုင်ႈမွင်းယူႇၶႃႈ ဝႃႈၸဝ်ႈတႃႇၼၶႂ်ႈၸွႆႈထႅမ်မႃးၸိူင်ႉၼၼ် မၼ်းႁူႉလႆႈလႆႈႁႃတၢင်းလႂ်ၶႃႈၼႆႉ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈပဵၼ်သဵၼ်ႈတၢင်းဢၼ်ၼိုင်ႈၶႃႈၼေႃႈ သင်ဝႃႈ ၽူႈထွမ်ႇလၢႆးၵၢၼ်ႁဝ်းၶႃႈၼေႃႈ ၽူႈမၵ်ႉၵူၼ်းမီးႁဝ်းၶႃႈ ၶႂ်ႈၸွႆႈၶႂ်ႈထႅမ်ၼႆၵေႃႈ ၵပ်းသိုပ်ႇလႆႈတီႈၵေႃႇတႆးလႆႈၼႆၶႃႈၼေႃႈ။ မၼ်းတေမီးၶႃႈၼေႃႈ မၢင်ၵေႃႉၼႆႉ ႁဝ်းဢမ်ႇၸွႆႈတင်းမူတ်းၵေႃႈ ႁဝ်းတေၸွႆႈၼိုင်ႈၵေႃႉတေႃႇၼိုင်ႈပီဝႃႈ ႁၢင်ႈဝႃႈႁဵတ်းၼႆၼၼ်ႉၶႃႈၼေႃႈ ၽူႈတွၼ်ႈတႃႇၽူႈမၵ်ႉၵူၼ်းမီး ၽူႈမီးၼမ်ႉၸႂ်ႁဝ်းၶႃႈၼႆႉ။ ဢေႃႈၶႃႈ ဢေႃႈၶႃႈ ၼႆႉၵေႃႈပဵၼ်တွၼ်ႈပၢႆးပိင်ႇၺႃႇၼေႃႈ ၼႂ်းလွင်ႈတၢင်းယၢပ်ႇၽိုတ်ႇၼႆႉဢေႃႈ။ ၵမ်းၼႆႉႁဝ်းၶႃႈတေမႃးထႅင်ႈတွၼ်ႈၼိုင်ႈၶႃႈၼေႃႈ ဢၼ်ၼႆႉၵေႃႈတေ ၵဵဝ်ႇၵပ်းလွင်ႈၵၢၼ်ဝၢၼ်ႈၵၢၼ်မိူင်းၶႃႈ။ ၼႂ်းဝၼ်းမိူဝ်ႈၼႆႉၶႃႈ ဝၢၼ်ႈမိူင်းၵေႃႈ သုၵ်ႉတႄႉတႄႉၶႃႈ ဢမ်ႇဝႃႈတေပဵၼ် ၼႂ်းမိူင်းႁူမ်ႈတုမ်ၶႃႈၼေႃႈ သိုၵ်းယိုတ်းဢႃႇၼႃႇဢမ်ႇၼၢတ်ႈၼႆႉ ပၢင်တိုၵ်းၵေႃႈပဵၼ်ယူႇၵူႈတီႈၵူႈတၢင်း လၢႆလၢႆၸႄႈမိူင်းႁဵတ်းၼႆၶႃႈၼႃႇ။ ႁူမ်ႈပႃးထိုင် ၼႂ်းမိူင်းတႆးႁဝ်းၶႃႈၼႆႉၵေႃႈ ပဵၼ်ပၢင်တိုၵ်းၸိူင်ႉၼႆၼၼ်ႉၶႃႈၼေႃႈ။ ယိင်ႈလိူဝ်ငဝ်းလၢႆးဝၢၼ်ႈမိူင်းသုၵ်ႉ လၢႆတီႈလၢႆတၢင်းၸိူင်ႉၼႆႁေၵေႃႈ မၼ်းတုမ်ႉတိူဝ်ႉတုမ်ႉယွၼ်ႈထိုင်ၸၼ်ႉၸွမ်တူင်ႇၵူၼ်းတႆးဝႃႈၵေႃႈ တႆးၸိူင်ႉႁိုဝ်ၽွင်ႈၶႃႈ။ ၵၢၼ်မိူင်းသုၵ်ႉၼႆႉတႄႉၵေႃႈ တုမ်ႉၵူႈၵေႃႉယူႇၼႆႁဝ်းၶႃႈ ႁၼ်ၸိူင်ႉၼၼ်ၶႃႈၼေႃႈ။ တုမ်ႉၵူႈၵေႃႉ တုမ်ႉၵူႈၽၢႆႇၵူႈတၢင်းဢႃႈ။ ၵူၺ်းၵႃႈ ၵမ်းသိုဝ်ႈၼိူဝ်တေႃႇ ၸၼ်ႉၸွမ်တူင်ႇၵူၼ်းတႆးလႄႈ ၵေႃႇတႆးတႄႉၵေႃႈ တေမီးတီႈၼိူဝ်လွင်ႈဢၼ် မိူၼ်ၸိူင်ႉ ယုင်ႈၵၢၼ်ငိုၼ်းလူႉလႅဝ်ၼၼ်ႉၶႃႈၼေႃႈ။ ယုင်ႈၵၢၼ်ငိုၼ်း ၵၢၼ် မိူၼ်ၸိူင်ႉ banking system ၸိူဝ်းၼႆႉတႄႉ တုမ်ႉၵူႈၵေႃႉၶႃႈၼေႃႈ။ မိူၼ်ၸိူင်ႉဝႃႈ ၵၢၼ်သိုဝ်ႉဢႃႇၼႃႇတႄႉၵေႃႈ မိူၼ်ႁဝ်းၶႃႈယူႇၼႂ်းၼႃႈတီႈဢၼ်ၼႆႉၼႆႉ ဢမ်ႇပေႃးႁၼ်ၽွၼ်းယွၼ်ႈမၼ်းၼႆသေတႃႉၵေႃႈ ယွၼ်ႉပိူဝ်ႈၵၢၼ်သိုဝ်ႉဢႃႇၼႃႇၼႆႉသေၼေႃႈ ယုင်ႈၵၢၼ်ငိုၼ်း ငိုၼ်းၵႂ်ႇ ဢၼ်ပဵၼ် inflation မႃးၸိူဝ်းၼႆႉတႄႉၵေႃႈ တုမ်ႉတိူဝ်ႉၵေႃႈ တေႃႇၵူၼ်းၵူႈသႅၼ်းသႅၼ်းၶႃႈ။ ၵူၼ်းၵူႈသႅၼ်းသႅၼ်းလႄႈ တႄႉၵေႃႈ တုမ်ႉတိူဝ်ႉပႃးႁဝ်းၶႃႈ။ ယွၼ်ႉပိူဝ်ႈသင်ၶႃႈလႃႇၼႆ မိူၼ်ၶႃႈလၢတ်ႈၵႂႃႇမိူဝ်ႈၵႆႈ ၵႃႈႁဵၼ်းႁဝ်းၶႃႈၼႆႉ ႁဝ်းၶႃႈၵဵပ်း ၼိုင်ႈထိူမ်ၼႆႉ ၼိုင်ႈထိူမ်ၼႆႉ 10 သႅၼ် ယူႇၵိၼ် ၼွၼ်း ယႃႈယႃ ယဝ်ႉၼႆႉ မူတ်းမူတ်းၶႃႈလႄႈ။ ပေႃးဝႃႈငိုၼ်းလႆႈၵႂ်ႈမႃးၼႆ ငိုၼ်း 10 သႅၼ်ၼႆႉ မၼ်းၸၢင်ႈႁႂ်ႈၸတ်းၵၢၼ်ၶႃႈၼႃႇၼေႃႈ။ ၼႃႇ ၶၼ်ၵုၼ်ႇၵေႃႈၶိုၼ်ႈမႃးမူတ်း ၵႃႈယူတ်းၵႃႈယႃ မေႃယႃ ၽိူဝ်ႇသိုဝ်ႉႁူင်းယႃ သမ်ႉဢိုတ်းလူင်းမႃးၵူႈတီႈၼႆ ၸိူင်ႉၼႆၶႃႈၼႃႇၼေႃႈ။ ပဵၼ်လွင်ႈ မၼ်းတေၵဵပ်းလုၵ်ႈႁဵၼ်းထႅင်ႈၼႆၵေႃႈ လုၵ်ႈႁဵၼ်းသမ်ႉ ဢူႈမႄႈၶဝ် ပေႃးၶၢၼ်ၸႂ်ၼႃႇၼႆ ၸိူင်ႉၼႆၶႃႈၼႃႇ။ ဢေႃႈ မၼ်းတေႃႈတႄႉ တီႈႁိုဝ်ၶႃႈဝႃႈ တီႈႁိုဝ်ဝႃႈ မၼ်းတေႃႈတႄႉ ႁဵတ်းႁႂ်ႈၵၢၼ်ၼႆႉ ပၼ်ႇၵႂႃႇလႆႈ တေႃႈတႄႉမီးၸႂ်လႆႈ ၸိူင်ႉၼၼ်ၶႃႈၼေႃႈ။ ၵေႃႈၼႆႉ ဢၼ်ၼႆႉ လႆႈဝႃႈ ၵၢၼ်သိမ်းဢႃႇၼႃႇလႄႈသင် ဝၢၼ်ႈမိူင်းသုၵ်ႉလႄႈသင်တႄႉ မၼ်းႁဵတ်းႁႂ်ႈၽႂ်သႃႇၼင်ႇၵဝ်ႇၼႆၶႃႈ။ မၼ်းႁဵတ်းႁႂ်ႈၽႂ်သႃႇ မၼ်းယၢပ်ႇၽိုတ်ႇၵူႈၽၢႆႇၵူႈတၢင်းၼႆၶႃႈ။ လွင်ႈလႅၵ်ႈလၢႆႈတီႈၵၢၼ်ငိုၼ်းၼႆႉ လွင်ႈလႅၵ်ႈလၢႆႈတီႈငိုၼ်းၵႂ်ႈၶႃႈၼေႃႈ။ ယဝ်ႉၵေႃႈ လွင်ႈယုင်ႈ banking system ၼႆႉတႄႉ တုမ်ႉတိူဝ်ႉၼိူဝ်ႁဝ်းၶႃႈတႄႉတႄႉ။ ယဝ်ႉၵေႃႈ မိူၼ်ဝႃႈ ယွၼ်ႉပိူဝ်ႈဝၢၼ်ႈမိူင်းတႆးႁဝ်းၶႃႈ မၼ်းသုၵ်ႉသၵ်ႉႁႅင်းလႄႈၼႆႉ ႁဝ်းၶႃႈၵေႃႈ လႆႈတိူဝ်းငိၼ်းၼမ် လွင်ႈဢၼ်လႆႈလုၵ်ႈႁဵၼ်း လွင်ႈၵၢၼ်ၵဵပ်းသိုၵ်းဝႃႈၸိူင်ႉၼႆၶႃႈၼေႃႈ။ ၵၢၼ်ၵဵပ်းသိုၵ်းဝႃႈ ၵၢၼ်ပၢႆႈၽေးဝႃႈၸိူင်ႉၼႆ ႁဝ်းၶႃႈတိူဝ်းလႆႈငိၼ်း ယွၼ်ႉပိူဝ်ႈႁၢင်ႈလုၵ်ႈႁဵၼ်းႁဝ်းၶႃႈၼႆႉ မၼ်းမႃးၵူႈတီႈၵူႈတၢင်းၶႃႈလႃႈၼေႃႈ။ မႃးတႄႇဝႃႈ မူႇၸေႊ ၼမ်ႉၶမ်း လူင်းမႃးၽႅဝ် လၢႆးၶႃႈ မိူင်းၵိုင်ၸိူင်ႉၼႆ မိူင်းပၼ်ႇၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈမႃးပွတ်းၸၢၼ်း ပွတ်းဢွၵ်ႇၶူင်းၸိူင်ႉၼႆ တၢင်းယၢပ်ႇၽိုတ်ႇၵူႈတီႈၵူႈတၢင်းၼႆႉ ႁဝ်းၶႃႈလႆႈႁပ်ႉႁူႉ လႆႈႁပ်ႉငိၼ်းယူႇတႃႇသေႇၸိူင်ႉၼႆၶႃႈၼေႃႈ။ မၼ်းလႆႈႁၼ်ယွမ်းလူင်းမႃးႁေဝၼ်းၶႃႈ လွင်ႈၸိူင်ႉၼႆၼႆႉၶႃႈၼႃႇ။ လႄႈႁဝ်းၶႃႈၵေႃႈသမ်ႉပဵၼ်ၸုမ်းပႃးဢၼ်ႁဵတ်းပၼ်ပၢႆးပိၺ်ႇၺႃႇၸုမ်းၼိုင်ႈလႄႈၼႆႉ ႁဝ်းၶႃႈႁဵတ်းသင်လႆႈၼႆႉ ႁဝ်းၶႃႈၵေႃႈ လိူဝ်သေဝႃႈ ယူႇတီႈၸဵင်ႇတီႈဢၼ်ဝႃႈႁဵတ်းပၢႆးပိၺ်ႇၺႃႇၼႆႉသေ ဝူၼ်ႉလႆႈၵူၺ်းၶႃႈၼေႃႈ။ တၢင်ႇမဵဝ်းႁဝ်းၶႃႈၵေႃႈ ဢမ်ႇၸၢင်ႈႁဵတ်းသင်ၸွႆႈ လၢတ်ႈၸွမ်းၵေႃႈလႅပ်ႈ ၶဝ်ႈတၢင်းတိုဝ်းသင်ၶႃႈၼေႃႈ။ ဢုပ်ႇၵၼ်ဢိတ်းၼိုင်ႈၶႃႈလႄႈ ယႃႇပေတိုၵ်းၵၼ် ယႃႇပေႁဵတ်းႁႂ်ႈမၼ်းတုမ်ႉယွၼ်ႈတေႃႇ ၸိူဝ်ႉၶိူဝ်းတႆးလႄႈ တူင်ႇၵူၼ်းတႆးႁဝ်းထၢၼ်ႈၼႆႉၼႆႉ လၢတ်ႈထၢၼ်ႈႁိုဝ်ၵေႃႈ လႅပ်ႈၽႂ်ၵေႃႈဢမ်ႇသႂ်ႇၸႂ်ၶႃႈၼေႃႈ။ လႄႈႁဝ်းၶႃႈဝႃႈ လိူဝ်သေဢၼ်မုင်ႈမွင်းတေႃႇ ၼႂ်းၶၢဝ်းယၢမ်းမိူဝ်းၼႃႈ ႁႅင်းႁႅင်းၼၼ်ႉလႄႈ လူဝ်ႇလႆႈပူၵ်းပွင် လူဝ်ႇႁၼ်ဝၼ်းမိူဝ်ႈၼႆႉၵူၺ်းဢေႃႈၼႆၶႃႈၼေႃႈ။ ၵေႃႈၵႃႈလႆႈဝူၼ်ႉၸိူင်ႉၼင်ႇၼၼ်ၼႆၶႃႈ။ လႄႈဢၼ်ႁဝ်းၶႃႈမႃးႁၼ်ဝႃႈ ငဝ်းလၢႆးဢၼ်သုၵ်ႉယူႇယၢမ်းတေႃႈလဵဝ်ၼႆႉၶႃႈၼႃႇ ဢၼ်သုၵ်ႉႁႅင်းႁႅင်းယၢမ်းလဵဝ်လဵဝ်ၼႆႉၼႆႉ မၼ်းပေႃးဝူၼ်ႉဝႃႈ လူဝ်ႇလႆႈႁဵတ်းၵၢၼ်မႂ်ႇမႂ်ႇၼႆၵေႃႈ ႁၢမ်ႈပဵၼ်တိုဝ်ႉတၢင်းၵေႃႈပဵၼ်လႆႈၼၼ်ႉၶႃႈၼေႃႈ။ ႁဝ်းၶႃႈႁၼ်သင်လႃႇၼႆၸိုင် ၽိူဝ်ႇဝႃႈသိုၵ်းသိမ်းဢႃႇၼႃႇလႄႈသင် ၶၢဝ်းၶူဝ်ႇဝိတ်ႉၼႆႉလႄႈသင်ၼႆႉ ပေႃးၵႂႃႇတူၺ်းပၢႆးပိၺ်ႇၺႃႇၼႂ်းယၢင်းၼႆၵေႃႈ ပၢႆးပိၺ်ႇၺႃႇယၢင်းၶဝ်ၼႆႉ ၵိုင်ႉၵၢင်ႉယႂ်ႇၶိုၼ်ႈမႃးၶႃႈၼႃႇ။ မိူၼ်ၵၼ်တူၺ်းပၢႆးပိၺ်ႇၺႃႇၶၢင်ၼႆၵေႃႈ ပၢႆးပိၺ်ႇၺႃႇၶၢင် ၶေႃႇလဵတ်ႉ ဢၼ်ယႂ်ႇဢၼ်ဢွၵ်ႇမႃးၶႃႈၼႃႇ။ ပၢႆးပိၺ်ႇၺႃႇၶၢင် လႄႈလုၵ်ႈႁဵၼ်းၶၢင်ၶဝ်ၵေႃႈ တိူဝ်းလႆႈႁဵၼ်းၼမ်မႃး လႄႈလုၵ်ႈႁဵၼ်းၵေႃႈ လုၵ်ႉတီႈႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ ၶၢႆႉၵႂႃႇၼႂ်းၼႃႈတီႈ KIA ၶၢႆႉၵႂႃႇႁဵၼ်းၼႂ်းပၢႆးပိၺ်ႇၺႃႇၶၢင်ၶဝ်ၼႆၵေႃႈ ၼမ်မႃးတႄႉတႄႉဝႃႈဝႃႈ။ လႄႈႁဝ်းၶႃႈမႃးတူၺ်းဝႃႈ ၶၢဝ်းသိုၵ်းသိမ်းဢႃႇၼႃႇလႄႈသင် ၶၢဝ်းၶူဝ်ႇဝိတ်ႉၼႆႉလႄႈသင်ၼႆႉ မၼ်းၼႄမႃးဝႃႈ ႁူင်းႁဵၼ်းဢၼ်ဢမ်ႇၸႂ်ႈလူင်ပွင်ၸိုင်ႈၼႆႉ မၼ်းမီးၵႃႈၶၼ်မႃးၵူႈတီႈၶႃႈၼႄႈ။ လႄႈႁဝ်းၶႃႈမႃးႁၼ်ဝႃႈ တႆးႁဝ်းသမ်ႉ တၢင်ႇတီႈတၢင်ႇဝဵင်းၸိူဝ်းၼၼ်ႉၵေႃႈ ႁဝ်းၶႃႈၶႂ်ႈတိုၵ်းသူၼ်း ၶႂ်ႈႁႂ်ႈလုၵ်ႉႁဵတ်းၶွင်ၶႃႈၼေႃႈ။ တၢင်ႇၸုမ်းၸိူဝ်းၼႆႉၵေႃႈ မၼ်းလုၵ်ႉႁဵတ်းၵေႃႈလႆႈၼၼ်ႉၶႃႈၼႃႇ။ မၼ်းပဵၼ်တိုဝ်ႉတၢင်းလီ မိူဝ်ႈၽွင်းဝႃႈ ႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ ပိုတ်ႇလႆႈလီလီ သွၼ်လႆႈလီလီၼႆႉ လုၵ်ႈႁဵၼ်းႁဝ်းၶႃႈၼႆႉ မၼ်းတေႁၢမ်းတိုဝ်ႉတၢင်းၶႃႈၼႃႇ။ ႁဝ်းၶႃႈလုၵ်ႉႁဵတ်းၼႆၸိုင် ဢၼ်ၼႆႉပဵၼ်တိုဝ်ႉတၢင်းလီၵေႃႈ လီ ပဵၼ်တိုဝ်ႉတၢင်းလီတႃႇၸိူဝ်ႉၶိူဝ်းၵေႃႈလႆႈၶႃႈၼေႃႈ၊ ပဵၼ်တိုဝ်ႉတၢင်းလီတႃႇ လုၵ်ႈလၢင်းတႆးႁဝ်းၶႃႈပဵၼ်လႆႈၼႆၶႃႈ။ ယွၼ်ႉၼၼ် ႁဝ်းၶႃႈလႆႈၶႂ်ႈတိုၵ်းသူၼ်းတႄႉတႄႉၶႃႈ။ မိူဝ်ႈၸိူင်ႉႁဝ်းၶႃႈတူၺ်း ႁဝ်းၶႃႈမီးဢူၺ်းၵေႃႉ ၶၢင်ၼမ်ၶႃႈၼႃႇၼေႃႈ။ ပေႃးၶဝ်လႆႈႁိုင်ႁိုင်ၼၼ်ႉၼၼ်ႉ တင်ႈၶေႃႇလဵတ်ႉထႅင်ႈဢၼ်ဝႃႈ မေႇၸႃႇလိူဝ်မႃးဢၼ်ဝႃႈၼႆ လႆႈၶွႆၸွမ်းၶဝ်ယူႇၶႃႈၼေႃႈ။ တႆးႁဝ်းၶႃႈတႄႉ တီႈတႄႉတႄႉ မၼ်းၵူၼ်းၵႂႃႇႁဵၼ်းၼွၵ်ႈမိူင်းမႃးယဝ်ႉၵေႃႈ မၼ်းဢေႇၶႃႈၵႃႈ။ လႄႈ သင်ၸိူဝ်ႉဝႃႈ မီးၵၢင်ၸႂ် မေႃမႃးပဵၼ်မုၵ်ႉပဵၼ်ၸုမ်းဢွၼ်ႇ မႃးထိမ်းဢပ်ႉၵၼ်ႁႄ ႁဵတ်းၼႆၸိုင်ၼႆႉ မၼ်းၵေႃႈပဵၼ်လႆႈတင်းၼမ်။ လုၵ်ႈဢွၼ်ႇတႆးႁဝ်းၵေႃႈတေႁဵၼ်းလႆႈ ၶဝ်ၵေႃႈ ဢမ်ႇၸႂ်ႈဝႃႈပၼ်လၢႆၶႃႈလႄႈၼေႃႈ။ ၶႃႈတူၺ်းတႄႉ မိူၼ်ၸိူင်ႉ ၸၼ်ႉၸွမ်ဢၼ်လႂ်ဢွၵ်ႇမႃးၵေႃႈယဝ်ႉ မၼ်းၵေႃႈၵဵပ်းငိုၼ်းၵဵပ်းတွင်းႁႄ ႁဵတ်းၵႂႃႇလႄႈၼႆႉ တႃႇတူဝ်ၶဝ်ၵေႃႈ ဢမ်ႇၸႂ်ႈဝႃႈ တေလႆႈဢဝ်ငိုၼ်းလႆႈတွင်းႁႄႁဵတ်းၶႃႈၵႃႈၼေႃႈ။ ဢမ်ႇလႆႈဢဝ်တၢင်းယၢပ်ႇၸဝ်ႈၵဝ်ႇလႃႈလႃႈႁႄႁဵတ်း ဢမ်ႇၸႂ်ႈၼႆႉ မၼ်းၵေႃႈပဵၼ်တိုဝ်ႉတၢင်းမဵဝ်းၼိုင်ႈ။ ၵၢၼ်ၸွႆႈထႅမ်ၵေႃႈပဵၼ် လႄႈ တႃႇတူဝ်ၸဝ်ႈၵဝ်ႇၵေႃႈ ပႆႇလူႇထၢမ်ထၢၼ်ႇၼၼ်ႉၼႆၶႃႈၼေႃႈ။ ယွၼ်ႉၼၼ်ၶႃႈ တႄႉယင်းၶႂ်ႈဢီးသူၼ်း ၵူၼ်းၸိူဝ်းမီးပိၺ်ႇၺႃႇၼႂ်းတႆးႁဝ်းၵေႃႈ မၼ်းဢေႇၼင်ႇၵဝ်ႇ လိူဝ်သေဝႃႈ လွင်ႈသူၼ်ၸႂ်ပႃးၸႂ် ဢၼ်ၶႂ်ႈပူၵ်းပွင်တေႃႇလုၵ်ႈလၢင်းလၢၼ် ၵႅၼ်ႇၼေႇရေးသျိၼ်းႁဝ်းတၢင်းလင်ၼႆႉ ၸႂ်ၼႆႉတႄႉ ၶႂ်ႈႁႂ်ႈမီးပၼ်ဢိတ်းဢိတ်းၼႆၶႃႈၼေႃႈ။ ၶႂ်ႈႁႂ်ႈမီးတႄႉတႄႉဝႃႈဝႃႈ ၵမ်းလဵဝ်ဢႃႈ။ ႁဝ်းၶႃႈမႃးတူၺ်းၼႂ်းတႆးႁဝ်းၶႃႈၼႆႉ ဢၼ်ၵႂႃႇႁပ်ႉၶူးၼွၵ်ႈမိူင်းမႃးၵေႃႈ မၼ်းဢေႇၶႃႈသေ ဢၼ်ၵႂႃႇႁဵၼ်းမိူင်းထႆးၼႆႉၵေႃႈ ဢေႇၶႃႈလူင်။ ၵူၺ်းၵႃႈ မၼ်းသူႁၼ်ၽႂ်ပႃးၸႂ် ဢၼ်တေၶႂ်ႈပူၵ်းပွင် လွၼ်ႉဝၢၼ်ႈၼွင်ၼႃးပၢင်ႁဝ်းၸိူဝ်းၼႆႉ လႄႈ ႁႂ်ႈၶဝ်ပေႃးတဝ်ႈၵႂႃႇထိုင်လႆႈ ပၢႆးပိၺ်ႇၺႃႇၸိူင်ႉဢၼ်ၶဝ်ၵႂႃႇႁဵၼ်းမႃးၼၼ်ႉၼႆႉ မဵဝ်းၼႆႉ ၸႂ်မဵဝ်းၼႆႉၼႆႉ သင်ၸိူဝ်ႉဝႃႈႁဝ်းမီးၼႆၸိုင် ၶႃႈႁၼ်ဝႃႈၼႆႉပဵၼ်တိုဝ်ႉတၢင်း ပဵၼ်ၶၢဝ်းယၢမ်းတိုဝ်ႉတၢင်းလီၶႃႈၼေႃႈ။ မိူၼ်ၶႃႈဝႃႈမိူဝ်ႈၵႆႈ ႁူင်းႁဵၼ်းမွၼ်းၵေႃႈ ယႂ်ႇမႃးၶႃႈၼႃႇ ၸူဝ်ႈၶၢဝ်းပိူၼ်ႈသိမ်းဢႃႇၼႃႇၼႆႉ ႁူင်းႁဵၼ်း MNEC ၶဝ်ႁဵတ်းၼႆႉၵေႃႈ ၵႂၢင်ႈၶႂၢင်မႃး ယႂ်ႇမႃး ယၢင်းၵေႃႈယႂ်ႇမႃး ယၢင်းလႅင်ယႂ်ႇမႃး ၶၢင်ယႂ်ႇမႃး တေႃႈႁဝ်းၶႃႈၵေႃႈယႂ်ႇမႃးယူႇၶႃႈၵႃႈ တေႃႈႁဝ်းၶႃႈၵေႃႈယႂ်ႇမႃးယူႇသေတႃႉ ႁဝ်းၶႃႈၵေႃႈႁဵတ်းလႆႈတီႈဢၼ်ငဝ်းလၢႆးဢၼ်ႁဝ်းၶႃႈပေႉလႆႈၶႃႈၼႃႇ ႁဝ်းၶႃႈပေႉလႆႈၼႂ်းမိူင်းတႆးပတ်းပိုၼ်ႉၶႃႈလူး လႄႈႁဝ်းၶႃႈယင်းၶႂ်ႈႁၼ်ဝႃႈ ၸုမ်းတႆးႁဝ်းၶႃႈၵေႃႈ မၼ်းမီးၼမ်ယူႇသေ လႄႈ ၵူၼ်းဢၼ်မီးႁပ်ႉၶူးမႃးၵေႃႈ မၼ်းမီးၼမ်ယူႇ လႄႈ ၸဝ်ႈသင်ႇၶႃႇၶဝ် ၸိူဝ်းႁပ်ႉၶူးမႃးၵေႃႈ မၼ်းမီးတင်းၼမ် လႄႈ ႁဝ်းၶႃႈဝႃႈ သင်ၸိူဝ်ႉဝႃႈ ၵူႈဝၢၼ်ႈၵူႈဝဵင်းၼႆႉၼႃႇ တီႈဢၼ်ဢဵၼ်ႁႅင်းမၼ်းယႂ်ႇတၢၼ်ႇတၢၼ်ႇမၼ်းၼၼ်ႉ ၸုလုမ်းတုမ်ၵၼ်ႁေ ႁဝ်းၶႃႈသၢင်ႈပၢႆးပိၺ်ႇၺႃႇ တီႈဢၼ်တေသိုပ်ႇပိုၼ်ႉပၼ် လုၵ်ႈႁဵၼ်းတႆးႁဝ်းၶႃႈလႆႈ ယဝ်ႉၵေႃႈ ဢၼ်တၢင်းသုတ်းသုတ်းၼႆႉ မၼ်းလူဝ်ႇဝူၼ်ႉဝႃႈ တီႈႁိုဝ်ႁႂ်ႈၶဝ်လႆႈႁပ်ႉ high school education ၼၼ်ႉၶႃႈယဝ်ႉ။ ပၢႆးပိၺ်ႇၺႃႇထၢၼ်ႈသုင်ၶႃႈၵႃႈၼေႃႈ ပၢႆးပိၺ်ႇၺႃႇၸၼ်ႉသုင် high school ဢၼ်ဝႃႈႁူင်းႁဵၼ်းၸၼ်ႉသုင်ၼႆႉ ၶဝ်လူဝ်ႇယဝ်ႉ။ ပေႃးယဝ်ႉယဝ်ႉၼႆ တီႈႁိုဝ်တေႃႇႁဵၼ်းထႅင်ႈၸၼ်ႉၸွမ်ၼႆႉ မၼ်းတေမႃးပၼ်လိုၼ်းၶႃႈၵႃႈ။ ၵွပ်ႈၼၼ်လႄႈ တီႈႁိုဝ်ႁႂ်ႈၶဝ်လႆႈႁပ်ႉပၢႆးပိၺ်ႇၺႃႇ ဢၼ်ဝႃႈၸၼ်ႉသုင်ၼႆႉ ႁႂ်ႈယဝ်ႉလႃႇၼႆ ၶဝ်ၼႆႉ ႁူင်းႁဵၼ်း လိၵ်ႈၼႆႉ မၼ်းလူဝ်ႇဝႃႈ သွၼ်ၸၼ်ႉ 7 ၼႆႉ ၸၼ်ႉ 8 ၼႆႉ ၸၼ်ႉ 9 ၼႆႉ ၸၼ်ႉ 10 ၼႆႉ လူဝ်ႇသွၼ်ႁင်းၵေႃႈသွၼ်ၵႂႃႇသေ ယဝ်ႉၵေႃႈ ဝၼ်းၼိုင်ႈၼႆႉ ႁဝ်းၶႃႈလူဝ်ႇထႅတ်ႉဝႆႉၶႃႈၼႃႇ လူဝ်ႇထတ်းတူၺ်းဝႆႉဝႃႈ ၶဝ်ၼႆႉပဵင်းတင်း ၸၼ်ႉ 10 လႆႈတႄႉယူႇႁႃႉၼႆ။ မိူၼ်တေႃႈလဵဝ် ပိူၼ်ႈမီး GED ၶႃႈၼႃႇၼေႃႈ။ ယဝ်ႉၵေႃႈ ၸိူဝ်းမီးငိုၼ်းၵေႃႈ တွပ်ႇပႃးထႅင်ႈ ICGSE ၶဝ်ၸိူဝ်းၼႆႉႁႃႉၼႆ။ တွပ်ႇယူႇၼႆႁႄႉၼႆ ႁဝ်းဢဝ်လုၵ်ႈႁဵၼ်းႁဝ်းၶႃႈၼႆႉ ၵႂႃႇႁႃႁဵၼ်းတေႃႇၼွၵ်ႈမိူင်းထႅင်ႈၵေႃႈလႆႈ ႁမ်ႉပႂ်ႉငဝ်းလၢႆးမိူင်းမၢၼ်ႈၼႆႉၵေႃႈ မၼ်းတိုၵ်ႉႁဵတ်းလႆႈတင်းၼမ်တင်းလၢႆၼႆၶႃႈၼေႃႈ။ ၼၼ်ႉၶႃႈ ဢီးသူၼ်းဝႃႈ ပီႈၼွင်ႉတႆးႁဝ်းၶႃႈ ၼၼ်ႉၵေႃႈ ၸိူဝ်းၵတ်ႉ ၸိူဝ်းၶႅၼ်ႇ ၸိူဝ်းဢၼ်မီးတၢင်းႁူႉ ၸိူဝ်းမီးဢဵၼ်ႁႅင်းငိုၼ်းတွင်း ၸိူဝ်းၼၼ်ႉၼႆႉ ႁဝ်းၶႃႈလုၵ်ႉႁဵတ်းၼႆၸိုင်ၼႆႉ မၼ်းပဵၼ်ၶၢဝ်းယၢမ်းလႄႈ တိုဝ်ႉတၢင်းလီ တႃႇႁဝ်းၶႃႈတေလုၵ်ႉႁဵတ်းလႆႈ ၼႂ်းငဝ်းယၢမ်း ၽွင်းပိူၼ်ႈမၢင်ႉၵၢၼ်မိူင်းၼႆႉ ႁဝ်းၶႃႈလူဝ်ႇမၢင်ႉၵၢၼ်ဢၼ်ၼႆႉၼႆၶႃႈၼေႃႈ။ ႁဝ်းၶႃႈႁၼ်ၸိူင်ႉၼၼ်ၶႃႈ။ ၶႃႈ ၵေႃႈၼေႃႈ ပေႃးဝႃႈမႃးတူၺ်းၼႆႉၶႃႈ ပိူၼ်ႈၵေႃႈၵႆႉၵႆႉလၢတ်ႈၵၼ်ၶႃႈၼေႃႈဝႃႈ တီႈတႄႉမၼ်း တႆးႁဝ်းၼႆႉၶႃႈၼေႃႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈၶႅၼ်ႇ ပၢႆးမၢၵ်ႈမီးၵေႃႈ သွၼ်ဝႃႈ ပေႃးၶၢင်ႈႁၢႆႉၼႆၼၼ်ႉၶႃႈၼေႃႈ။ ၵူၺ်းၵႃႈ ပိူၼ်ႈၵေႃႈဢွၼ်ၵၼ်တၵ်ႉဝႃႈ ပီႈၼွင်ႉတႆးၼႆႉ ပေႃးပၼ်ႁႅင်းပၢႆးပိင်ႇၺႃႇၵႃႈႁိုဝ်ၼႆၶႃႈဝႃႈၼေႃႈ။ ဢၼ်ၼႂ်းတူင်ႇဝူင်းသွင်သဵင်ၼႆၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၶႃႈ ယူႇတီႈၽူႈၸတ်းၵၢၼ်တူင်ႇၵူၼ်းတႆးႁဝ်းၶႃႈ ဢၼ်ၼႆႉၶႂ်ႈၽၢၵ်ႇ ၶႂ်ႈမွၵ်ႇလၢတ်ႈၸိူင်ႉႁိုဝ်ၽွင်ႈၶႃႈဝႃႈ ပၢႆးပိင်ႇၺႃႇၼႆႉ မၼ်းလမ်ႇလွင်ႈၸိူင်ႉႁိုဝ်။ သင်ၸိူဝ်ႉၼင်ႇဝႃႈ ၵူၼ်းမိူင်းတႆးႁဝ်းၶႃႈ ၵူႈၵေႃႉ ၵူႈၸဝ်ႈၵူႈၵူၼ်းၶႃႈၼေႃႈ ဢမ်ႇပၼ်ႁႅင်းပၢႆးပိင်ႇၺႃႇပေႃးၼႆၸိုင် တွၼ်ႈတႃႇမိူဝ်းၼႃႈၼႆႉၶႃႈဢေႃႈ မၼ်းတေၸၢင်ႈတုမ်ႉတိူဝ်ႉ တွၼ်ႈတႃႇၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းၸိူင်ႉႁိုဝ်ၼႆ ၶႂ်ႈလၢတ်ႈၸိူင်ႉႁိုဝ်ၶႃႈ။ ဢေႃႈ တႆးႁဝ်းၶႃႈၼႆႉ မိူဝ်ႈဢွၼ်တၢင်းတႄႉ ပဵၼ်ၵူၼ်းဝူၼ်ႉပီတေႃႇပီၶႃႈၼေႃႈ။ ႁဝ်းၶႃႈႁၼ်ဝႃႈ ယွၼ်ႉပိူဝ်ႈသင်လႃႇ ႁဝ်းၶႃႈပဵၼ်ၸၢဝ်းၶိူဝ်းဢၼ်ၸႂ်ယႂ်ႇၼႃးၶႃႈၼႃႇၼေႃႈ၊ ပဵၼ်ၶိူဝ်းဢၼ်ၸႂ်ယႂ်ႇၼႃး မိူဝ်ႈပၢၼ်ၵူႈပွၵ်ႈၼႆႉ ယွၼ်ႉဝႃႈႁဝ်းၶႃႈၽုၵ်ႇၶဝ်ႈၼႆႉ မၼ်းၵုမ်ႇတႃႇ 1 ပီ။ မေႃဝူၼ်ႉတႃႇ 1 ပီၶႃႈၵၼ်ၼေႃႈ။ တေႁိုဝ်ႁႂ်ႈၵုမ်ႇတႃႇ 1 ပီ ႁဝ်းဝူၼ်ႉတေႃႇပီၶႃႈၼေႃႈ။ ၵႄႈသႂ်ႇသႂ်ႇမႃး ႁဝ်းၶႃႈၼႆႉ ပလႅၼ်ႇၼိင်ႇ ဢၼ်ႁွင်ႉဝႃႈ ၽႅၼ်ၵၢၼ်တေႃႇပီၵေႃႈ မၼ်းၶႂ်ႈပဵၼ်ၼႃႇ။ ႁဝ်းဝူၼ်ႉပွတ်း ႁဝ်းဝူၼ်ႉတႃႇလႂ်တႃႇၼၼ်ႉၼႆႉ မၼ်းၼမ်ႁႅင်းၼႃႇၶႃႈၼႆႉ။ ဝူၼ်ႉတႃႇလႂ်တႃႇၼၼ်ႉၼႆႉ ႁဝ်းဢမ်ႇဝူၼ်ႉဝႃႈ ၶၢဝ်းယၢဝ်းၼႆႉ တေလႆႈႁိုဝ်လူင်းတိုၼ်းလၢင်းဝႆႉ တႃႇ 10 ပီ 20 ပီ မိူဝ်းၼႃႈ မဵဝ်းၼၼ်ႉ ႁဝ်းဢမ်ႇသူႈၵႆႉပဵၼ်ၶိူဝ်းမဵဝ်းၼင်ႇၼၼ်ၼေႃႈၶႃႈ။ ၵႃႈႁဝ်းၶႃႈမႃးႁၼ် တေႃႇပေႃႈမႄႈတႆးႁဝ်းၶႃႈၼႆႉၼႆႉ ပေႃးဢသၢၵ်ႈလုၵ်ႈဢွၼ်ႇၸဝ်ႈၵဝ်ႇလႆႈ 14 15 မႃးၼႆႉ လူဝ်ႇ မိူၼ်ၸိူင်ႉမၼ်းပေႉၵၢၼ်ႁႃငိုၼ်းလႆႈၵႃႈလႂ်ၵေႃႈ ၶႂ်ႈဢဝ်မၼ်းၸႂ်ႉ မၼ်းႁႃငိုၼ်းၸွႆႈလႆႈၵႃႈလႂ်ၵေႃႈ ၶႂ်ႈဢဝ်မၼ်းၸႂ်ႉဝႃႈ။ မၼ်းသင်ၸိူဝ်ႉမၼ်းၵႂႃႇႁဵၼ်းထႅင်ႈၸိုင် မၼ်းမီးတၢင်းႁူႉမႃးႁႄ မၼ်းတေႁဵတ်းလႆႈၼမ်သေၼႆၼႆႉ သူၵႆႉဝူၼ်ႉၵၼ်ၼင်ႇၼၼ်ၶႃႈၵႃႈၼေႃႈ။ မီးၵမ်ႈပႃႈဢေႇဝႆႉ ဢၼ်မေႃဝူၼ်ႉဝႃႈ ၶၢဝ်းယၢဝ်းမိူဝ်းၼႃႈ ပေႃးဝႃႈၶဝ်မေႃလိူဝ်သေၼႆႉၸိုင် ၶဝ်တေႁဵတ်းလႆႈလီလိူဝ်သေၼႆႉၼႆ တၢင်းဝူၼ်ႉမဵဝ်းၼင်ႇၼႆၼႆႉ မၼ်းမီးတီႈဢူႈမႄႈၵမ်ႈၽွင်ႈ ဢၼ်ဢေႇဢေႇႁႅင်းၼၼ်ႉဝႆႉၶႃႈ။ ၼၼ်ႉႁဝ်းၶႃႈဝႃႈ ပီႈၼွင်ႉတႆးႁဝ်းၶႃႈၼႆႉ ၸၢင်ႈပဵၼ်လႆႈၵေႃႈ ၶဝ်ၵေႃႈဢမ်ႇပႆႇႁၼ်မွၵ်ႇမၢၵ်ႇမၼ်းၶႃႈၼႆႉ။ ပေႃးဝႃႈႁဵၼ်းလိူဝ်သေၼႆႉၸိုင် မၼ်းလီၸိူင်ႉႁိုဝ်ၼႆ ၶဝ်ဢမ်ႇပွင်ႇၶႃႈၼေႃႈ၊ ဢမ်ႇပွင်ႇ ဢမ်ႇႁၼ်ၽွၼ်းလႆႈမၼ်းၵေႃႈပႃးၼႃႇၶႃႈၼႃႇ။ ႁဝ်းၶႃႈမႃးႁၼ်ဝႃႈ ၶဝ်ၵႆႉဢဝ်တၢင်းႁူႉတၢင်းမေႃလႄႈ ငိုၼ်းၼႆႉမႃးၼိူင်းၵၼ်တိၵ်းတိၵ်းၶႃႈၼႃႇ။ ပေႃးႁူႉမႃးၶႃႈၼႆႉ တေလႆႈငိုၼ်းၶႃႈၼႆႉ၊ ပေႃးႁူႉၶႃႈၼႆႉ တေလႆႈငိုၼ်းၶႃႈၼႆႉၼႆ ၶဝ်ဢဝ်မႃးၼိူင်းငိုၼ်းၶႃႈၼႃႇ။ တီႈတႄႉတႄႉမၼ်းသမ်ႉ တၢင်းႁူႉတၢင်းမေႃလႄႈ လွင်ႈငိုၼ်းၼႆႉ မၼ်းၵဵဝ်ႇႁၢင်ႈၵၼ်ၶႃႈၼေႃႈ။ တၢင်းႁူႉတၢင်းမေႃၼၼ်ႉ မၼ်းတေယူႇတီႈထၢၼ်ႈ quality of life ၶႃႈၼေႃႈ။ ပိူၼ်ႈၵေႃႈလႄႈဝႃႈ ပေႃးႁဝ်းမီးတၢင်းႁူႉတၢင်းႁၼ်သုင်မႃးၼႆၼႆႉ တၢင်းဝူၼ်ႉႁဝ်းလႄႈသင် လၢႆးဝႆႉၸႂ်ႁဝ်းလႄႈသင် လွင်ႈႁဝ်းဢဵၼ်ၵေႃႉၵပ်းသၢၼ်ၵၼ်လႄႈသင် မၼ်းမီး မၼ်းလီမူၼ်ႈလီသိူဝ်းမႃး ၶႃႈႁၼ်တီႈၼၼ်ႈၶႃႈၼႃႇ။ မိူၼ်တေႃႈလဵဝ် ၵူၼ်းမိူင်းႁဝ်းၼႆႉ ၵူၼ်းၸူၼ်ၼမ်မႃးဝႃႈ ၶီႈလႅၼ်ၵၼ်ၼမ်မႃးဝႃႈ ၵဝ်လႅၼ်မႂ်း မႂ်းလႅၼ်ၵဝ် ၵူၼ်းမိူၵ်ႈၼမ်မႃးၼႆႉ ၸိူဝ်းၼႆႉၶႃႈ မၼ်းပဵၼ်ၽွၼ်းယွၼ်ႈပၢႆးပိၺ်ႇၺႃႇၶႃႈလူး။ တူင်ႇၵူၼ်းတီႈဢၼ်ၵူၼ်းမီးတၢင်းႁူႉၼမ်ၼႆႉ မၼ်းမီးၶႃႈၼႃႇ ၸိူင်ႉၼင်ႇၼႆ။ ဢၼ်ၼႆႉ ၶဝ်သမ်ႉဢမ်ႇႁၼ်လႆႈဢႃႈ။ သင်ၸိူဝ်ႉဝႃႈ ႁဝ်း လုၵ်ႈလၢၼ်ႁဝ်းၵူႈၵေႃႉၼႆႉ ႁဝ်းဢွၼ်ၵၼ်ပွႆႇယူႇႁူင်းႁဵၼ်းႁႄ ပၼ်ႁႅင်းပၢႆးပိၺ်ႇၺႃႇၸိုင်ၼႆ မိူဝ်းၼႃႈမႃးၼႆႉ ႁဝ်းတေ ဢၼ်ဝႃႈ လႅၼ်ၵၼ်ၼႄႇ မိူၵ်ႈတေႃႇၵၼ်ၼႄႇ ဢၼ်ၵဝ်ဢမ်ႇၶႂ်ႈၸွႆႈမႂ်း မႂ်းဢမ်ႇၶႂ်ႈၸွႆႈၵဝ် ၸိူဝ်းၼႆႉ ဢမ်ႇႁၼ်ပုၼ်ႈသုၼ်ႇတူဝ် ၸိူဝ်းၼႆႉ မၼ်းတေယွမ်းၵႂႃႇၶႃႈၼႃႇ။ ပေႃးႁဝ်းၶၼ်မိူင်းၼိုင်ႈ မိူၼ်ၸိူင်ႉမိူင်းယူးရူပ်ႉၶဝ်ၶႃႈၼေႃႈ တူၺ်းၶႃႈလူးၼႆႉ ပိူၼ်ႈၼႆႉ ဢူဝ်း ထၢၼ်ႈၵၢၼ်ယူႇ ထၢၼ်ႈၵိၼ် ထၢၼ်ႈၵၢၼ်ယူႇၵၢၼ်ၵိၼ် ၵူၼ်းပိူၼ်ႈသုင်ၵႃႈႁိုဝ်။ ထၢၼ်ႈၵၢၼ်ယူႇၵၢၼ်ၵိၼ်သုင် ဢၼ်ဝႃႈၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ပၢႆးပိၺ်ႇၺႃႇသုင်ၼႆၶႃႈၼႃႇ။ ၵူၼ်းမီးတၢင်းဝူၼ်ႉသုင် ၵူၼ်းမီးတၢင်းႁူႉၼမ်ၶဝ် ဢမ်ႇဝူၼ်ႉတႃႇတေႁဵတ်းမိူၵ်ႈ ဢမ်ႇဝူၼ်ႉတႃႇတေႁဵတ်းလူလၢႆၵၼ်ၶႃႈၼႃႇ။ တေႃႈလဵဝ်ၼႆႉ ႁဝ်းၶႃႈၼႆႉ ၵဝ်လူဝ်ႇပေႉၵိၼ်မႂ်း မႂ်းလူဝ်ႇပေႉၵိၼ်ၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ် ၵဝ်ၶႃႈမႂ်း မႂ်းၶႃႈၵဝ် ဢၼ်ၼႆႉၼႆႉ မၼ်းပဵၼ်ၽွၼ်းယွၼ်ႈတီႈဢၼ်ဝႃႈ မီးတၢင်းႁူႉဝႆႉၶႃႈၼႃႇ။ မီးတၢင်းႁူႉ လႄႈ ဢမ်ႇဝႆႉ ၽိင်ႈတိုဝ်းၵမ်ၶႃႈၼေႃႈ။ ဢႅတ်ႉတိၵ်ႉ ဢၼ်ဝႃႈၼၼ်ႉ မီးသေဢိတ်းဢႃႈ။ တေႃႇၼႃႈၵေႃႉၼႆႉ လၢတ်ႈၸိူင်ႉၼႆႁေ ထႅင်ႈၵမ်းမႃး ၶႂ်ႈလၢတ်ႈဢီႈသင် ထႅင်ႈတီႈထႅင်ႈၵေႃႉၵေႃႈ မၼ်းၼၵ်းၸႂ်ၶႃႈၼႆႉ။ မၼ်းၼၵ်းၸႂ်တႃႇတေလႆႈလႅၼ် မၼ်းၼၵ်းၸႂ်တႃႇတေလႆႈလူလၢႆပိူၼ်ႈ ဢမ်ႇၼၵ်းၸႂ်တႃႇတေလႃႇပိူၼ်ႈၼိူဝ်ၾဵတ်ႉသ်ပုၵ်ႉ။ ၸိူင်ႉၼႆ ပေႃးမႃးတူၺ်းၼႆႉ မၼ်းပဵၼ်ဢီႈသင်ၵူၺ်းၶႃႈလႃႇၼႆ ႁဝ်းဢမ်ႇႁုၼ်ႈမုၼ်းတၢင်းဝူၼ်ႉႁဝ်းလႆႈပဵၼ်ဢၼ်ႁွင်ႉဝႃႈ ႁဝ်းဢမ်ႇႁုၼ်ႈမုၼ်းတၢင်းဝူၼ်ႉႁဝ်းလႆႈ ႁဝ်းဢမ်ႇၵႄႇထူၼ်ႈၶႃႈၼေႃႈ။ ဢၼ်ၼႆႉ ႁဝ်းဢမ်ႇၵႄႇထူၼ်ႈ ႁဝ်းတိုၵ်ႉဢဝ်မႃႇၼတေႃးသႁဝ်းၶႃႈပဵၼ်ယႂ်ႇ ႁဝ်းၶႃႈတိုၵ်ႉဢဝ်ၸႂ်လဵၵ်ႉလဵၵ်ႉ ၸႂ်လုၵ်ႈဢွၼ်ႇမၼ်းပဵၼ်ယႂ်ႇၵူၺ်းၼႆၶႃႈ။ ႁဝ်းဢမ်ႇဝူၼ်ႉ ႁဝ်းဢမ်ႇယူႇမိူၼ်ၵူၼ်းလူင် ႁဝ်းဢမ်ႇယူႇမိူၼ်ၵူၼ်းမီးတၢင်းႁူႉ။ ဢၼ်ၼႆႉသမ်ႉ ပဵၼ်ၽွၼ်းယွၼ်ႈပၢႆးပိၺ်ႇၺႃႇၼႆၶႃႈၼေႃႈ။ ပဵၼ်ၽွၼ်းယွၼ်ႈဢၼ်ႁဝ်းၶႃႈဢမ်ႇႁဵၼ်းလိၵ်ႈႁဵၼ်းလၢႆး ပဵၼ်ၽွၼ်းယွၼ်ႈဢၼ်ႁဝ်းၶႃႈဢမ်ႇသႂ်ႇၸႂ်တေႃႇတၢင်းႁူႉၼႆၶႃႈ။ ၼႂ်းၼၼ်ႉ တႃႇတူင်ႇၵူၼ်းတႆးႁဝ်းၶႃႈတေငမ်းယဵၼ်ဢိူဝ်ႈ တႃႇတူင်ႇၵူၼ်းတႆးႁဝ်းၶႃႈတေလီယူႇလီသဝ်းဢိူဝ်ႈ ၼႂ်းငဝ်းလၢႆးမိူဝ်းၼႃႈဢိူဝ်ႈၼႆႉ မၼ်းယူႇတီႈဝႃႈ လုၵ်ႈလၢၼ်တႆးႁဝ်းၶႃႈ ဝၼ်းမိူဝ်ႈၼႆႉ မေႃလိၵ်ႈလႄႈ မီးတၢင်းႁူႉၵႃႈႁိုဝ်ၼႆၶႃႈ။ ပေႃးဝႃႈ လုၵ်ႈဢွၼ်ႇတႆးႁဝ်းၶႃႈ မိူဝ်ႈၼႆႉ ႁဝ်းၶႃႈဢမ်ႇပၼ်ႁႅင်း ပၼ်ၶဝ်လဵၼ်ႈၵဵမ်း ပၼ်ၶဝ်ႁႃငိုၼ်းဝႆႉၼႆတႄႉ ၶဝ်ၵေႃႈတေသႅပ်ႉၾိတ်ႉ တေႁၼ်ပုၼ်ႈသုၼ်ႇတူဝ် တႃႇတူဝ်ၶဝ်ၵူၺ်းသေယဝ်ႉ ဢမ်ႇၵႃးၼႆ မိူဝ်းၼႃႈမႃး ဢူႈမႄႈၵေႃႈ တင်းတေဢမ်ႇတူၺ်းၵွၼ်ႇၶႃႈ။ ယႃႇပေဝႃႈၸိူဝ်ႉၶိူဝ်းၶႃႈလႃႈၼေႃႈ၊ ဢူႈမႄႈၵေႃႈဢမ်ႇတူၺ်း၊ ၸိူဝ်ႉၶိူဝ်းၵေႃႈဢမ်ႇတူၺ်း၊ တေပႃးႁဝ်းၶႃႈလူႉတင်းမူတ်းၵွၼ်ႇၶႃႈ။ ဢၼ်ဢမ်ႇႁဵၼ်းလိၵ်ႈႁဵၼ်းလၢႆးလႄႈ ဢမ်ႇမီးတၢင်းႁူႉၼႆႉ တူဝ်ၶဝ်ၵေႃႈဢမ်ႇလီ၊ တူင်ႇၵူၼ်းၵေႃႈဢမ်ႇလီၶႃႈၼေႃႈ။ မၼ်းတေပႃးၵၼ်လူႉမူတ်းမူတ်းၵူၺ်းၼႆၶႃႈ။ ဢိင်ၼိူဝ်ငဝ်းလၢႆးၶိူဝ်းတႆးႁဝ်းၶႃႈဢေႃႈ မိူဝ်ႈလဵဝ်ၵေႃႈ သမ်ႉပဵၼ်ဝႆႉၸိူင်ႉၼႆယူႇ၊ မၼ်းၵေႃႈတုမ်ႉယွၼ်ႈမၢၵ်ႇႁူဝ်ၸႂ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈတႄႉတႄႉၶႃႈ။ ႁႅဝ်လႄႈ ၵူၼ်းမိူင်းတႆးၵေႃႈ ဢွၼ်ၵၼ်ပၢႆႈၶႃႈၼႃႇ၊ ပၢႆႈၵႂႃႇပွတ်းႁွင်ႇပွတ်းၸၢၼ်း ပၢႆႈၵႂႃႇတၢင်းမိူင်းထႆးဝႃႈ သင်ဝႃႈၸိူင်ႉၼႆ ဢၼ်ၺႃးတီႉၺွပ်းဝႃႈ သင်ဝႃႈၸိူင်ႉၼႆၵေႃႈ မီးယူႇၵူႈဝၼ်း ႁဵတ်းၼႆၶႃႈ။ ဢၼ်ၼႆႉၶႃႈ ဢိင်ၼိူဝ်ငဝ်းလၢႆး ဢၼ်ၶိူဝ်းတႆးႁဝ်းၶႃႈ ၼႃႈတႃၸိူဝ်ႉၶိူဝ်းႁဝ်းၶႃႈ ပဵၼ်ယူႇၼႂ်းဝၼ်းမိူဝ်ႈၼႆႉ ဢၼ်ၼႆႉၶႂ်ႈလၢတ်ႈၸိူင်ႉႁိုဝ် ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၼၵ်းၸႂ်ၶႃႈၼေႃႈ။ ဢေႃႈၶႃႈ။ ၼၵ်းၸႂ်။ ႁဝ်းၶႃႈဢမ်ႇၶႂ်ႈပဵၼ်လုၵ်ႈဢွၼ်ႇ ပၼ်တၢင်းႁၼ်ထိုင်ၵူၼ်းလူင်ၶႃႈၼေႃႈ။ ၶႃႈ။ ပေႃးဝႃႈၵူၼ်းလူင်ႁဝ်း လီလႆႈဝူၼ်ႉလီလီယဝ်ႉၶႃႈၼေႃႈ။ ၵူၼ်းလူင်ႁဝ်းမီးပုၼ်ႈၽွၼ်းၶႃႈ။ ၵူၼ်းလူင်ႁဝ်းဢၼ်ယူႇၼႂ်းမုၵ်ႉၸုမ်းယႂ်ႇမုၵ်ႉၸုမ်းလူင်ၸိူဝ်းၼႆႉ မီးပုၼ်ႈၽွၼ်းႁႅင်းႁႅင်းၶႃႈဢေႃႈ။ ၶဝ်သၢင်ႈပိုၼ်းဝႆႉယူႇ လႄႈ ၶဝ်ဢွၼ်ႁူဝ် ၸိူဝ်ႉၶိူဝ်းလူင်တၢင်းလုမ်ႈဝႆႉယူႇ လူၺ်ႈၶဝ်လႆႈတင်ႈၸႂ်ၵေႃႈယဝ်ႉ ဢမ်ႇလႆႈတင်ႈၸႂ်ၵေႃႈယဝ်ႉၶႃႈၼေႃႈ။ ၶဝ်လႆႈဢွၼ်ႁူဝ်လူင် ၸိူဝ်ႉၶိူဝ်းလူင်တၢင်းလုမ်ႈ သရေႇၸိူဝ်ႉၶိူဝ်းမီးၼႂ်းမိုဝ်းၶဝ်ၼႆၶႃႈၵႃႈ။ သရေႇၸိူဝ်ႉၶိူဝ်း လႄႈ ယဝ်ႉၵေႃႈ ဢၼ်လွင်ႈလုၵ်ႈလၢၼ်တႆးႁဝ်းၶႃႈ ဝၼ်းမိူဝ်းၼႃႈၼႆႉ တေမုင်ႈႁၼ်ၶဝ် တေတႅမ်ႈၽိုၼ်မၢႆတွင်းဝႆႉၸိူင်ႉႁိုဝ်ၼႆ ၸိူဝ်းၼႆႉၼႆႉ မၼ်းပဵၼ်ဢၼ်ၶဝ်ႁဵတ်းဢဝ်မူတ်းမူတ်းၼႆၶႃႈၵႃႈ။ လႄႈ ႁဝ်းၶႃႈ ဢမ်ႇၶႂ်ႈႁႂ်ႈၶဝ်ဝႆႉပၼ် ဢမူၺ်ႇ တီႈဢၼ်ဝႃႈ လွင်ႈပႅင်းၸင်းၵၼ်၊ ဢမ်ႇၶႂ်ႈႁႂ်ႈဝႆႉပၼ်ဢမူၺ်ႇ တီႈဢၼ်ဝႃႈ ႁဝ်းလူဝ်ႇၸင်းၵၼ်ၼေႃႈ၊ ဢမ်ႇၶႂ်ႈဝႆႉပၼ်ဢမူၺ်ႇ တီႈဢၼ်ဝႃႈ ၶိူဝ်းတႆးၼႆႉ လႆႈယူႇပဵၼ်ၽူႈၶဵၼ်ၵၼ် ၵႂႃႇၶိုၵ်ႉၶိုၵ်ႉၼၼ်ႉၶႃႈၼႆႉ။ ၵႂႃႇၶၢဝ်းယၢဝ်းၶႃႈၼေႃႈ၊ မၼ်းတေၵႂႃႇလၢႆသိုပ်ႇထႅင်ႈ ဢၼ်ဝႃႈၼၼ်ႉၼႆႉ ယူႇတီႈဝႃႈ ၶဝ်ၸဝ်ႈၼႆႉ ပဵၼ်ၵူၼ်းသၢင်ႈလွင်ႈႁွင်ႈၶမ်ယဝ်ႉ ၸွင်ႇမေႃမွတ်ႇၽႆးၼႆၶႃႈၼေႃႈ။ မႃး မႃး ဢိင်ၼိူဝ်ငဝ်းလၢႆးလၢႆလၢႆမဵဝ်းႁေ မၼ်းပဵၼ် လႆႈထၢင်ႇၽိတ်းၵၼ် လႆႈၽိတ်းၵႂႃႇယဝ်ႉၼႆသေတႃႉၵေႃႈ မၼ်းလူဝ်ႇႁႃလၢႆးၵႄႈမၼ်းၶႃႈၼႃႇၼေႃႈ။ ပေႃးဝႃႈဢမ်ႇႁႃလၢႆးၵႄႈမၼ်းသေ ပွႆႇဝႆႉၶၢဝ်းယၢဝ်းသမ်ႉ မၼ်းမေႃမႄးၶႃႈလူး၊ မေႃမႄး မေႃမုၼ်း မေႃယႂ်ႇမႃးၶိုၼ်းလႄႈ ယဝ်ႉၵေႃႈ လွင်ႈပႅင်းၸင်းဢၼ်လႆႈၵိူတ်ႇဝႆႉတင်းသွင်ၽၢႆႇၼႆႉသမ်ႉ ပေႃးဢမ်ႇမီးၵူၼ်းႁူတ်းၽႆးမၼ်း မၼ်းယွမ်းၵႂႃႇလႆႈၶႃႈၼႃႇၼေႃႈ။ ၼႃႇ မၼ်းယွမ်းၵႂႃႇလႆႈလႄႈၼႆႉ ၸိူဝ်းၼႆႉသမ်ႉ ၵူၼ်းလူင်မၼ်းမီးပုၼ်ႈၽွၼ်းၶႃႈ။ ၵူၼ်းဢၼ်လႆႈၶၢမ်ႇမၼ်းလႄႈသင်ၶႃႈၼေႃႈ၊ ၵူၼ်းဢၼ်ႁူမ်ႈပႃးၸွမ်းမၼ်းလႄႈသင် ၸိူဝ်းၼႆႉ မီးပုၼ်ႈၽွၼ်းယူႇသေတႃႉ ဢၼ်ပဵၼ်ပုၼ်ႈၽွၼ်းသုင်သုတ်းတႄႉ ပဵၼ်ၵူၼ်းလူင်မၼ်းၶႃႈယဝ်ႉ။ တၢင်းလႅတ်းၶဝ်ၸဝ်ႈ ၸေႇတၼႃႇၶဝ်ၸဝ်ႈ လႄႈ လွင်ႈမုင်ႈႁၼ်တေႃႇၸိူဝ်ႉၶိူဝ်းၶဝ်ၸဝ်ႈ ယႂ်ႇၵႂၢင်ႈၵႃႈႁိုဝ်ၵေႃႈ လွင်ႈႁွင်ႈၶမ်ၼႆႉ တေၸဵဝ်း ဝွတ်ႈဝၢႆးႁၢႆလႆႈၶႃႈၼၼ်ႉၼႆၶႃႈၼေႃႈ။ ၵေႃႈလိူဝ်သေလၢတ်ႈၸိူင်ႉၼၼ်ၼႆၶႃႈ ထၢင်ႇ ဢမ်ႇၸၢင်ႈလၢတ်ႈသင်ဢဝ်ၼႆၶႃႈၼေႃႈ။ ၶႃႈ ဢေႃႈၶႃႈ လိုၼ်းသုတ်းၶႃႈ ဢၼ်ဢမ်ႇလႆႈထၢမ်သေၵူႈလွင်ႈလွင်ႈ ဢၼ်ၶႂ်ႈလၢတ်ႈ ၶႂ်ႈၽၢၵ်ႇထိုင်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း မီးၸိူင်ႉႁိုဝ်ၽွင်ႈၶႃႈ။ ဢေႃႈ မိူၼ်ၶႃႈဝႃႈၵႂႃႇမိူဝ်ႈၵႆႈ ငဝ်းလၢႆးၸိူင်ႉၼင်ႇၼႆတႄႉ ငဝ်းလၢႆးတေႃႈလဵဝ်ၼႆႉၶႃႈၼေႃႈ ၵေႃႈႁၼ်ထိုင်တၢင်းယၢပ်ႇပီႈၼွင်ႉႁဝ်းၶဝ် ၵူႈသႅၼ်းသႅၼ်းယူႇသေ ၵူၺ်းၵႃႈ သင်ၸိူဝ်ႉဝႃႈ ၶႂ်ႈႁဵၼ်းယူႇ မိူၼ်ႁဝ်းၶႃႈႁဝ်းယၢပ်ႇၽိုတ်ႇႁႅင်းၼႃႇ ၶႂ်ႈႁဵၼ်းၼေႃႈ လုၵ်ႈလၢင်းႁဝ်းၵေႃႈ ၵတ်ႉၶႅၼ်ႇၼေႃႈၼႆ ႁဝ်းၶႃႈယူႇတီႈၸၼ်ႉၸွမ်တူင်ႇၵူၼ်းတႆးၼႆႉ ႁဝ်းၶႃႈၵေႃႈႁၼ်ဝႃႈ ႁဝ်းၶႃႈမီးပုၼ်ႈၽွၼ်းယူႇၼႆၶႃႈၼေႃႈ။ လႄႈ ၼႂ်းၵႄႈတၢင်းယၢပ်ႇလၢႆမဵဝ်းၼႆႉ ႁဝ်းၶႃႈၵေႃႈ တေၶတ်းၸႂ်ႁႄႉၵေႃႈ ၼင်ႇႁိုဝ်တေၸွႆႈထႅမ်လႆႈ လုၵ်ႈႁဵၼ်းၸိူဝ်းဢၼ်မီးတိုဝ်ႉတၢင်း မီးပိုၼ်ႉထၢၼ်ၵၢၼ်ႁဵၼ်းယူႇ ႁႄႉၵေႃႈ မီးငိုၼ်းတွင်းလႃးလႃးၼၼ်ႉ ႁဝ်းၶႃႈၵေႃႈ တေၶတ်းၸႂ်ႁႃႁႄႉ ႁႂ်ႈလႆႈႁဵၼ်းယူႇၼႆၶႃႈ။ ၼႂ်းၼၼ်ႉလႄႈၵေႃႈ တိတ်းတေႃႇႁဝ်းၶႃႈမႃး ယဝ်ႉၵေႃႈ လၢတ်ႈၼႄႁဝ်းၶႃႈမႃး ဝႃႈယူႇဝဵင်းလႂ်မိူင်းလႂ် ဢသၢၵ်ႈၵႃႈႁိုဝ် ယူႇၸၼ်ႉလႂ်ယဝ်ႉ ၸိူဝ်းၼၼ်ႉႁႄႉ ႁဝ်းၶႃႈတေၶတ်းၸႂ်ႁႃ ၸဝ်ႈတႃႇၼမၼ်းလႄႈ သၢင်ႈငဝ်းလၢႆး တီႈဢၼ်ႁႂ်ႈလုၵ်ႈႁဵၼ်းတႆးၸိူဝ်းၼၼ်ႉ လႆႈႁဵၼ်းယူႇၼႆၶႃႈဢေႃႈ။ ၶႂ်ႈၽၢၵ်ႇဝႆႉ တၢင်းမုင်ႈမွင်းၸိူင်ႉၼင်ႇၼၼ်ၶႃႈ။